ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉၵူႈၵမ်းၼႆ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယႃႇသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶၼေႃး။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင်ၶႃႈဢဝ်ၵေႃႉပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ်ဢရိယႃႇၸဝ်ႈၶဝ်ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်ႇတရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်ႇတရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တပႄႉဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၼႆႉၵေႃႈ ႁဝ်းတေလႆႈမႃး သပ်းလႅင်း လၢႆးၵၢၼ်ၵျၢင်ႉတိုဝ်းၵမ် ဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ။ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်းႁဝ်း ပေႃးယဝ်ႉၼႆ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈ ယႃႇပေယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ ၶေႃႈမိုဝ်းၶဝ်ႈၸႂ်လီလီ ဢဝ်ဢိတ်းဢိတ်း ၵျၢင်ႉတိုဝ်းၵမ်ၼမ်ၼမ်ၼႆ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼႆ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်း ပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်း ပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ် ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း။ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလု ပွင်းၵိူတ်ႇဝႅပ်ႈတၢႆၼႆ။ ဢမ်ႇၸႂ်ႈဝႃႈ ႁႂ်ႈႁဝ်းတူၺ်းလွၵ်ႇလွၵ်ႇလၢႆလၢႆၵူၺ်း၊ ႁႂ်ႈႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ။ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းၸီႉသင်ႇလႆႈၼႆႉ ဢမ်ႇၶႂ်ႈၶဝ်ႈၼႆၵေႃႈၶဝ်ႈယူႇ၊ ဢမ်ႇၶႂ်ႈပွင်းၼႆၵေႃႈပွင်းယူႇ၊ ဢမ်ႇၶႂ်ႈဝႅပ်ႈၼႆၵေႃႈဝႅပ်ႈယူႇ။ တီႈတႄႉမၼ်းၼႆႉ ၶႂ်ႈႁဝ်းႁၼ်ပွင်ႇၸႅင်ႈလႅင်းၸႂ်ဝႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်း၊ ႁၼ်ႁဵတ်းၸိူင်ႉလွင်ႈပဵၼ်ဢၼတ်ႉတ။ ယူႇယူႇ ၸႂ်ၽူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇယၢပ်ႇ ၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင် ပွင်ႇတၢင်းၼႃႈ ၵမ်းဝႃႈယဝ်ႉၵေႃႈ ဢမ်ႇဝူၼ်ႉသင်။ တၢင်းလင်ပူၼ်ႉမႃးၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတၢႆ၊ တၢင်းၼႃႈၼၼ်ႉၼႆၵေႃႈ မိူၼ်ၼင်ႇၵူၼ်းၼွၼ်းလပ်း၊ ဢမ်ႇဝူၼ်ႉသင်လႃးလႃးၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတႃမွတ်ႇ။ တီႈမၼ်းၽူင်ႉပိဝ်ၵႃႈဝႃႈၵႃႈပဵၼ်ၼၼ်ႉၼႆ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈဝႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်းၼႃႇၵဝ်ႇ၊ မၼ်းပဵၼ်ဢၼတ်ႉတ။ သၢမ်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်း ယုမ်ႉယုမ်ႉၶူဝ်ၶူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ်။ ႁဝ်းၵေႃႈတေလႆႈမႃးထွမ်ႇ ယဝ်ႉၵေႃႈ ၸၢင်ႈတိုဝ်းၵမ်တြႃးၵႂႃႇ တေလႆႈမႃးသပ်းလႅင်း ၵပ်းၵၢႆႇလူၺ်ႈလွင်ႈၵၢၼ်ဝႆႉဝၢင်းတူဝ်ဝၢင်းၸႂ် ၵပ်းၵၢႆႇလူၺ်ႈလွင်ႈဢၼတ်ႉတ။ ႁဝ်းတေလႆႈႁဵတ်းၸိူင်ႉလႂ် တေလႆႈၶဝ်ႈထိုင်ဢၼတ်ႉတၼၼ်ႉ တေလႆႈႁဵတ်းလွၵ်းလၢႆး တေလႆႈမေႃဝႆႉဝၢင်းတူဝ်ဝၢင်းၸႂ်ၸိူင်ႉႁိုဝ်ၼႆ ၼႆႉၵေႃႈ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵူတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ၊ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်း။ ပေႃးယဝ်ႉၼႆ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈ ယႃႇပေယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယႅၵ်ႉတူၺ်းတီႈမၼေႃးဝိၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေၼၼ်ႉၼႆ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း၊ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ၊ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလု ပွင်းၵိူတ်ႇဝႅပ်ႈတၢႆၼႆ ဢမ်ႇၸႂ်ႈဝႃႈ ႁဝ်းတေတူၺ်းလွၵ်ႇလွၵ်ႇလၢႆလၢႆၵူၺ်း၊ ႁႂ်ႈႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ၊ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ။ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းလႆႈၼႆႉ ဢမ်ႇၶႂ်ႈၶဝ်ႈၵေႃႈၶဝ်ႈယူႇ၊ ဢမ်ႇၶႂ်ႈဢွၵ်ႇၵေႃႈဢွၵ်ႇယူႇ၊ ဢမ်ႇၶႂ်ႈပွင်းၵေႃႈပွင်းယူႇ၊ ဢမ်ႇၶႂ်ႈဝႅပ်ႈၼႆၵေႃႈဝႅပ်ႈယူႇ။ တီႈတႄႉမၼ်းၼႆႉ ၶႂ်ႈႁူႉႁၼ်ပွင်ႇၸႅင်ႈလႅင်းၸႂ်ဝႃႈ မၼ်းဢမ်ႇၸႂ်ႈတူဝ်ႁဝ်းၼႆ မၼ်းပဵၼ်ဢၼတ်ႉတ။ ယူႇယူႇ ၸႂ်ၽူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇယၢပ်ႇ ၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင် ပွင်ႇတၢင်းၼႃႈ ၵမ်းဝႃႈယဝ်ႉၵေႃႈ ဢမ်ႇဝူၼ်ႉသင် ၵေႃႈႁူႉဢၼ်တၼ်းၸွမ်းၸႂ် တီႈမၼ်းပဵၼ်ယူႇ။ မၼ်းဝူၼ်ႉတၢင်းလင်ၵေႃႈ ႁူႉဝႃႈမၼ်းဝူၼ်ႉတၢင်းလင်၊ မၼ်းဝူၼ်ႉတၢင်းၼႃႈၼႆၵေႃႈ ႁူႉဝႃႈမၼ်းဝူၼ်ႉတၢင်းၼႃႈ။ ဢၼ်မၼ်းဝူၼ်ႉသင်လႃးလႃးၼၼ်ႉၼႆၵေႃႈ ႁူႉဝႃႈမၼ်းဝူၼ်ႉသင်လႃးလႃး။ ဢၼ်မၼ်းဝူၼ်ႉၵႂႃႇၵႃႈဝႃႈၵႃႈပဵၼ်ၼႆၵေႃႈ ႁူႉဝႃႈမၼ်းဝူၼ်ႉၵႂႃႇၵႃႈဝႃႈၵႃႈပဵၼ်။ ၸွင်ႇဝႃႈတၢင်းလင်ပူၼ်ႉမႃးၼၼ်ႉၼႆၵေႃႈ မိူၼ်ႁိုဝ် မိူၼ်ၵူၼ်းတၢႆ မၼ်းသုတ်းသဵင်ႈယဝ်ႉ ဢမ်ႇဢဝ်ၶိုၼ်းလႆႈ။ ႁဝ်းၵုမ်ႇၵႂႃႇၵႂႃႇဝူၼ်ႉယူႇၵေႃႈ ဢမ်ႇမီးဢၵျူဝ်းသင်တႄႉ။ မၼ်းတၢႆယဝ်ႉ မၼ်းသုတ်းယဝ်ႉ ဢမ်ႇဢဝ်ၶိုၼ်းလႆႈယဝ်ႉ။ တၢင်းၼႃႈတီႈဢၼ်ၼႆႉ ဢမ်ႇပႆႇထိုင်တိူဝ်ႉၼၼ်ႉၼႆၵေႃႈ မိူၼ်ၵူၼ်းတိုၵ်ႉၼွၼ်းလပ်းယူႇ။ မိူဝ်ႈၽုၵ်ႈမိူဝ်ႈႁိုဝ်းမႃး တေပဵၼ်ႁိုဝ်ဢမ်ႇႁူႉ၊ ႁဝ်းၵုမ်ႇၵႂႃႇဝူၼ်ႉတၢင်းၼႃႈတိၵ်းတိၵ်းၵေႃႈ ဢၼ်ႁဝ်းႁၼ်ယူႇဢမ်ႇဝူၼ်ႉ ဢၼ်ႁဝ်းဝူၼ်ႉယူႇဢမ်ႇႁၼ်ၼၼ်ႉ မိူၼ်ႁိုဝ် မိူၼ်ၵူၼ်းတႃမွတ်ႇ။ ႁဝ်းၼင်ႈလပ်းတႃၼၼ်ႉ ဢမ်ႇႁၼ်သင်၊ ဝူၼ်ႉၵေႃႈဢမ်ႇဝူၼ်ႉ ႁၼ်ၵေႃႈဢမ်ႇႁၼ်။ မၼ်းၵေႃႈမိူၼ်ၵူၼ်းမွတ်ႇ ႁဵတ်းၵႂႃႇႁဵတ်းမႃးၵေႃႈ ငဝ်လပ်းပႅတ်ႈလႄႈ ႁႂ်ႈၼွၼ်းပႅတ်ႈလႄႈၼၼ်ႉၼႃႇ။ ၵေႃႈၼႆ မၼ်းဝူၼ်ႉၵႂႃႇၵႃႈဝႃႈၵႃႈပဵၼ်ၼႆၵေႃႈ ႁူႉႁၼ်တၼ်းၸွမ်း တီႈဢၼ်ၸႂ်မၼ်းဝူၼ်ႉၵႂႃႇၵႃႈဝႃႈၵႃႈပဵၼ်။ ယွၼ်ႉပိူဝ်ႈသင်လႄႈပဵၼ်ၼႆၼႆ ယွၼ်ႉပိူဝ်ႈဝႃႈၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်း။ မၼ်းၸင်ႇတေပဵၼ်ၼႆ ႁွင်ႉဝႃႈပဵၼ်ဢၼတ်ႉတ။ ၵေႃႈၼႆ သၢမ်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်း ယုမ်ႉၶူဝ်ၶူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ လီလူႇလူႇ ၸႃႉလူႇလူႇ။ ပေႃးဢဝ်လိုၵ်ႉလိုၵ်ႉဝႃႈၼႆ ႁဝ်းသမ်ႉထၢင်ႇဝႃႈ ဢၼ်ပျေႃႇမူၼ်ႈသိူဝ်းၼႆႉ ႁဝ်းႁႃလႆႈ ႁဝ်းသွၵ်ႈလႆႈ ႁဝ်းသိုဝ်ႉလႆႈ ႁဝ်းယွၼ်းလႆႈၼႆ။ တီႈတႄႉ မၼ်းႁဵတ်းလႆႈလႃးလႃးတင်းသဵင်ႈဢႃႈ။ ယွၼ်းၵေႃႈဢမ်ႇယွၼ်းလႆႈ၊ ႁဵတ်းၵေႃႈဢမ်ႇႁဵတ်းလႆႈ၊ ႁႃၵေႃႈဢမ်ႇႁႃလႆႈ။ မၼ်းၸႂ်ႈဝႃႈပဵၼ်မဵဝ်းမီးၼမ်ႉမီးတူဝ်။ ပေႃးမၼ်းမီးတႄႉၼႆ ၵေႃႉလႂ်ၵေႃႈ တေၶႂ်ႈဢဝ်ဝႅၵ်ႇဝႆႉၼႂ်းတူဝ်ဢႃႈ။ ၶႂ်ႈၸေးမိူၼ်ၼင်ႇ ၶႂ်ႈဝႅၵ်ႇမိူၼ်ၼင်ႇ ႁဝ်းဝႅၵ်ႇလုၵ်ႈႁဝ်း ၸေးလုၵ်ႈႁဝ်းၼၼ်ႉၼႃႇ။ ပေႃးသုၶမၼ်းမီးတႄႉ ၵွပ်ႈပိူဝ်ႈမၼ်းပဵၼ်လႆႈဢႃႈ။ မၼ်းသုၶ ၸူဝ်ႈၵႅပ်ႉၸူဝ်ႈၶၢဝ်း ပေႃးယဝ်ႉၵေႃႈ တုၵ်ႉၶမိူၼ်ၵဝ်ႇ။ ပိူင်တႅၵ်ႈမၼ်းမိူၼ်ႁိုဝ်ၼႆ ပေႃးဢမ်ႇမီးပိူင်တႅၵ်ႈမၼ်းၵေႃႈ ႁဝ်းတေဢမ်ႇႁူႉ။ မိူၼ်ႁဝ်းၶႂ်ႈလႆႈသိူဝ်ႈလႆႈၽႃႈ ႁဝ်းၶႂ်ႈလႆႈၶူဝ်းၸႂ်ႉၶူဝ်းသွႆ ႁဝ်းၶႂ်ႈလႆႈၶူဝ်းၸႂ်ႉၶူဝ်းယွင်ႈႁဝ်းၼၼ်ႉ ႁဝ်းၶႂ်ႈလႆႈလူတ်ႉလႆႈၵႃး ၶႂ်ႈလႆႈႁိူၼ်းႁၢင်ႈလီႁၢင်ႈငၢမ်း ၶႂ်ႈလႆႈၼႃႈတီႈ တိုၵ်းလိၼ် ၶႂ်ႈလႆႈႁႆႈသူၼ်လႆႈၼႃးၼၼ်ႉၼႆႉ မၼ်းဢမ်ႇၸႂ်ႈၵိုင်ႉၵၢင်ႉလႄႈမီးလႄႈ တေလႆႈမႃးၵမ်းလဵဝ်။ မိူၼ်မၢင်ပွၵ်ႈ ႁဝ်းႁဵတ်းႁႆႈႁဵတ်းၼႃးလႄႈသင် ႁဵတ်းတၢင်းၵႃႉတၢင်းၶၢႆလႄႈသင် ႁဵတ်းသူၼ်လႄႈသင် ၼႆႉ ၵႃႈၸူဝ်ႈႁဝ်းတေၵဵပ်းလႆႈငိုၼ်း ၸႂ်ႉၶၢဝ်းယၢမ်း သေၶၢဝ်းယၢမ်းၵႂႃႇ ၵဵပ်းၵဵပ်းသိမ်းသိမ်းႁွမ်ႁွမ် ၸႂ်ႉဝေးလႃးၶၢဝ်းယၢမ်း ပဵၼ်ဝၼ်း ပဵၼ်ဝူင်ႈ ပဵၼ်လိူၼ် ပဵၼ်ပီ။ မၢင်ပွၵ်ႈၵေႃႈ ႁွမ်ၸူႉမႃး ၸႂ်ႉၶၢဝ်းယၢမ်းပဵၼ် 5-6 လိူၼ်၊ မၢင်ပွၵ်ႈပဵၼ်ပီပုၼ်ႉၼႃႇ ၸင်ႇတေမီးငိုၼ်းမႃး။ ပေႃးမီးငိုၼ်းမႃးယဝ်ႉၼႆ ၵႂႃႇသိုဝ်ႉ၊ ပေႃးၵႂႃႇသိုဝ်ႉယဝ်ႉၵေႃႈ လႆႈမႃးယဝ်ႉဢႃႈ။ ပေႃးဢဝ်မႃးၸႂ်ႉမႃးၸၢႆႇတူၺ်း ဢဝ်မႃးၼုင်ႈမႃးဝႆ ဢဝ်မႃးယွင်ႈမႃးသႂ်ႇ ႁိုင်ၵႂႃႇႁိုင်မႃးၵေႃႈ ဢိမ်ႇယဝ်ႉဢႃႈ၊ သမ်ႉၶႂ်ႈႁႃဢၼ်မႂ်ႇထႅင်ႈ။ ၵႃႈၸူဝ်ႈႁဝ်းတေလႆႈမႃး လွင်ႈတၢင်းပျေႃႇ ဢၼ်ႁဝ်းၶႂ်ႈလႆႈၼၼ်ႉၼႆႉ ႁဝ်းပေႃးတုၵ်ႉၶၵႃႈႁိုဝ်ယဝ်ႉၵေႃႈ ဢမ်ႇႁူႉ။ ဢမ်ႇၶၢမ်ႇၵိၼ် ဢမ်ႇၶၢမ်ႇၵဵပ်း ဢမ်ႇၶၢမ်ႇႁွမ် ဢမ်ႇၶၢမ်ႇၵိၼ် ဢမ်ႇၶၢမ်ႇၸႂ်ႉၶၢမ်ႇသွႆၼႃႇ ၵုမ်ႇၵႃႈၵဵပ်းၵဵပ်းႁွမ်ႁွမ်ၼၼ်ႉ ၵႃႈၸူဝ်ႈတေလႆႈမႃးၼႆႉ ထိုင်လႆႈမႃးယဝ်ႉၵေႃႈ သမ်ႉယဝ်ႉၵႂႃႇ သမ်ႉၶိုၼ်းပေႃးလူဝ်ႇၶိုင်ပွင်ၵၢၼ် တႃႇတေႁႃဢၼ်မႂ်ႇထႅင်ႈ။ ၼႆႉႁဝ်းဝႃႈပိူင်တႅၵ်ႈ လွင်ႈဢၼ်ႁဝ်းၶႂ်ႈမိူၼ်ၸႂ်ႁဝ်း ၶႂ်ႈလႆႈဢၼ်ႁဝ်းၸိူၵ်ႈၼၼ်ႉ ၸွင်ႇဝႃႈ ထွမ်ႇယဝ်ႉ ႁၼ်ယဝ်ႉ ၼူမ်ယဝ်ႉ ၵိၼ်ယဝ်ႉ ထိယဝ်ႉ ၸိူၵ်ႈယဝ်ႉ ဢမ်ႇမေႃဢိမ်ႇ။ ထွမ်ႇယဝ်ႉ ၶႂ်ႈထွမ်ႇထႅင်ႈ၊ ႁၼ်ယဝ်ႉ ၶႂ်ႈႁၼ်ထႅင်ႈ၊ ၼူမ်ယဝ်ႉ ၶႂ်ႈၼူမ်ထႅင်ႈ၊ ၵိၼ်ယဝ်ႉ ၶႂ်ႈၵိၼ်ထႅင်ႈ၊ ထိယဝ်ႉ ၼုင်ႈယဝ်ႉ သမ်ႉၶႂ်ႈထိ ၶႂ်ႈၼုင်ႈထႅင်ႈ၊ ၸိူၵ်ႈယဝ်ႉၵေႃႈ ဢမ်ႇမေႃဢိမ်ႇ။ ၸွင်ႇဝႃႈ ႁူၼၼ်ႉ ၸၢင်ႈထွမ်ႇဢၼ်ၽိတ်း၊ မၢၵ်ႇတႃၼၼ်ႉ ၸၢင်ႈတူၺ်းဢၼ်ၽိတ်း၊ ႁူလင် ၸၢင်ႈၼူမ်ဢၼ်ၽိတ်း၊ သူပ်းသမ်ႉ ၸၢင်ႈၵိၼ်ဢၼ်ၽိတ်း၊ တူဝ်သမ်ႉ ၸၢင်ႈထိတိူဝ်ႉၼုင်ႈဝႆဢၼ်ၽိတ်း၊ ၸႂ်သမ်ႉ ၸၢင်ႈၸိူၵ်ႈဢၼ်ၽိတ်း။ ႁဵတ်းလႆႈလႄႈ မၼ်းပဵၼ်ၶွင်ၽိတ်းယူႇတိၵ်းတိၵ်းၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႃႇ ႁဝ်းမႃးဝူၼ်ႉထတ်းသၢင်တူၺ်း တီႈဝႃႈတႄႉ ဢၼ်ပျေႃႇမူၼ်ႈသိူဝ်းၼႆႉ ၵႃႈၸူဝ်ႈမၼ်းတေလႆႈမႃးၼႆႉ လႆႈမႃးၸူဝ်ႈၵႅပ်ႉၸူဝ်ႈၶၢဝ်းၼႆႉ ပေႃးဢိမ်ႇယဝ်ႉၼႃႇ။ ဢၼ်ႁဝ်းၸိူၵ်ႈၵႃႈႁိုဝ်ၵေႃႈယဝ်ႉ သိူဝ်ႈၽႃႈၶူဝ်းၼုင်ႈၶူဝ်းဝႆႁဝ်းၼၼ်ႉ ၼုင်ႈၵူႈဝၼ်း ၼုင်ႈၵူႈပွႆးၵေႃႈ ဢမ်ႇလႆႈၼင်ႇၵဝ်ႇ။ ပိူၼ်ႈသမ်ႉတေဝႃႈ မၼ်းမီးသိူဝ်ႈမီးၽႃႈၼုင်ႈယဝ်ႉၼႆ သမ်ႉတေဝႃႈၼင်ႇၵဝ်ႇ။ ပေႃးဝႃႈၵၢၼ်ၵူၼ်းၼႆႉ ၵႃႈတေလႆႈပိၼ်ႇသီမၼ်း တေလႆႈပိၼ်ႇႁၢင်ႈမၼ်းၼႃႇ။ ဢၼ်ၼႆႉ ႁဝ်းဝႃႈၼႄၽၢင်ႁၢင်ႈၸိူင်ႉၼႆၵႃႈ။ ဢၼ်ႁဝ်းဝႃႈၼႄၼၼ်ႉ ယွၼ်ႉပိူဝ်ႈဝႃႈ မၼ်းပဵၼ်ၶွင်ၵႅၵ်ႉၶွင်ပွမ် မၼ်းပဵၼ်ၶွင်ယွၵ်ႇၶွင်လႅၼ်ၼႆႉ မၼ်းဢမ်ႇပဵၼ်ဢၼ်သုၶတႄႉ။ ၵွပ်ႈပိူဝ်ႈၼၼ် မၼ်းပိုင်ႈဢိင်လႆႈတႄႉ ဢၼ်သုၶၼႂ်းလေႃးၵလူင်ၼႆႉ။ ႁဝ်းသမ်ႉၶိုင်ပွင်ၵၢၼ်ၵူႈၸိူဝ်ႉၵူႈလွင်ႈ ၼင်ႇႁိုဝ်လႄႈတေဢမ်ႇတုၵ်ႉၶမိူၼ်ပိူၼ်ႈ ၼင်ႇႁိုဝ်လႄႈတေမၢၵ်ႈမီးလီပဵၼ် ၼင်ႇႁိုဝ်လႄႈပေႃးတေလႆႈယူႇလႆႈသဝ်းမိူၼ်ပိူၼ်ႈ ၼႆႉၵေႃႈ ႁဝ်းၵေႃႈႁဵတ်းၵူႈၸိူဝ်ႉၵူႈလွင်ႈ။ ၵူၺ်းၵႃႈ မီးယဝ်ႉမႃးယဝ်ႉၼႆၵေႃႈ သမ်ႉဢမ်ႇယဝ်ႉဢႃႈ။ ပေႃးႁဝ်းတၼ်းလႆႈမႃးၼႆ ပိူၼ်ႈပေႃးတၼ်းဢွၼ်တၢင်းႁဝ်း ၼႂ်းၵၢၼ်လုၵ်ႈလေႃးၵၼႆႉ ၵၢမ်ႇမၼ်းဢမ်ႇမိူၼ်ၵၼ်ၼႃႇၼေႃႈ။ ပေႃးမိူဝ်ႈႁဝ်းမီးငိုၼ်း မိူဝ်ႈႁဝ်းမီးငိုၼ်းဢၢၼ်ႇႁူဝ်သႅၼ် ပိူၼ်ႈပေႃးမီးငိုၼ်းဢၢၼ်ႇႁူဝ်လၢၼ်ႉၼၼ်ႉၼႃႇ ႁဝ်းဢမ်ႇတၼ်းပိူၼ်ႈၼႃႇ။ ပေႃးမိူဝ်ႈႁဝ်းမီးငိုၼ်းဢၢၼ်ႇႁူဝ်လၢၼ်ႉၼႆ ပိူၼ်ႈပေႃးမီးငိုၼ်းဢၢၼ်ႇႁူဝ်သိပ်း သိပ်းလၢၼ်ႉၼၼ်ႉၼႃႇ ႁဝ်းဢမ်ႇလိုပ်ႈတၼ်းပိူၼ်ႈလႆႈဢႃႈ။ ၶွင်ဢၼ်ႁဝ်းၶႂ်ႈလႆႈၼၼ်ႉ မိူဝ်ႈပိူၼ်ႈထၢမ်ၶၢႆၼႆႉ ပိူၼ်ႈၶႂ်ႈထၢမ်ၶၢႆပဵၼ်သိပ်း ႁဝ်းသမ်ႉမီးၼိုင်ႈၵူၺ်း ပိူၼ်ႈၶႂ်ႈၶၢႆပဵၼ်သိပ်း သိပ်းသႅၼ်။ ႁဝ်းသမ်ႉမီး 100,000 ၵူၺ်းၼႆႉ ထိုင်တီႈႁဝ်းမီးငိုၼ်းမႃး 1,000,000 ၼႆႉ ၵႃႈၶၼ်ၼၼ်ႉ ပေႃးၶိုၼ်ႈထႅင်ႈယဝ်ႉၼႃႇ ပေႃးပဵၼ်ပၢၵ်ႇသႅၼ် 200,000 100,000 ယဝ်ႉၼႃႇ။ တႄႇဝႃႈ ႁဝ်းဢမ်ႇလိုပ်ႈတၼ်းမၼ်းၼႆႉပွၵ်ႈဢႃႈ။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈၵၢမ်ႇၵူၼ်းႁဝ်းၼႆႉ မၼ်းဢမ်ႇမိူၼ်ၵၼ်ဝႃႈ။ ၵူၼ်းတီႈဢၼ်ၵၢမ်ႇလီၼၼ်ႉ မိူၼ်ၼမ်ႉလႆလူင်းဝႃႈ မၼ်းဢမ်ႇပေႃးလူဝ်ႇလႆႈႁဵတ်းႁိုဝ်ၵေႃႈႁိုဝ်ဝႃႈ ႁဵတ်းဝၼ်းၼိုင်ႈ ပေႃးၵုမ်ႇမၢၼ်ႇႁူဝ်ပီဢႃႈ။ ၵူၺ်းၵႃႈ ၵၢမ်ႇမၼ်းႁၢႆႉၼၼ်ႉၼႆ ပေႃးႁဵတ်း တေလႆႈႁဵတ်းတႄႉႁဵတ်းၼႃႈဝႃႈ ႁဵတ်းဝၼ်းလႂ်ၵုမ်ႇဝၼ်းၼၼ်ႉၵႂႃႇ ပေႃးဢမ်ႇပဵၼ်ၼီႈၵေႃႈ ဢမ်ႇယဝ်ႉၼၼ်ႉၼႃႇ။ ပေႃးၵူၼ်းၵၢမ်ႇလီၼႃႇ ပေႃးဢမ်ႇၶတ်းၸႂ်တႄႉတႄႉၼႆ မၼ်းမိူၼ်ၼင်ႇၼမ်ႉလႆၶိုၼ်ႈဝႃႈ မိူၼ်ၼင်ႇၼမ်ႉလႆၶိုၼ်ႈ။ ပႃးလိူဝ်မၼ်းပေႃးလႆၶိုၼ်ႈ မိူၼ်ႁဝ်းၽၢႆးႁိူဝ်း မိူၼ်ႁဝ်းၽၢႆးႁိူဝ်းၶိုၼ်ႈၼမ်ႉဝႃႈ။ ပေႃးၵူၼ်းၵၢမ်ႇလီၼႆႉ မိူၼ်ၼင်ႇၽၢႆးႁိူဝ်းလူင်းၼမ်ႉဝႃႈ ဢၼ်လႂ်ဝႆး။ ၵူၼ်းၵၢမ်ႇလီၼႆႉ ပေႃးၽၢႆးႁိူဝ်းလူင်းၼမ်ႉၵေႃႈ မၼ်းဝႆးၼၼ်ႉၼႃႇ။ ၵူၺ်းၵႃႈ ပေႃးဢမ်ႇထိင်းၸွမ်းၵေႃႈ ဢမ်ႇလႆၼင်ႇၵဝ်ႇ။ ၶိုဝ်းမၼ်းလႆယူႇတိၵ်းတိၵ်းၵေႃႈ ၸၢႆႇၸၢႆႇ ၸႂ်ႉၸႂ်ႉၸၢႆႇၸၢႆႇ မႁႃၵေႃႈသဵင်ႈၼင်ႇၵဝ်ႇ။ ပေႃးဢမ်ႇၶတ်းၸႂ် မိူၼ်ၼင်ႇၵူၼ်းၵၢမ်ႇလီၼၼ်ႉၼႆႉ တေလႆႈၽၢႆးႁိူဝ်း မိူၼ်ၼင်ႇၽၢႆးႁိူဝ်းၶိုၼ်ႈၼမ်ႉဝႃႈ ယႃႇပေမွင်းၵၢမ်ႇဝႃႈ ယႃႇပေၵႂႃႇၼႄးၵၢမ်ႇဝႃႈ။ ၵၢမ်ႇၵေႃႈဢမ်ႇလီ ၵေႃႈသမ်ႉတေမုင်ႈမွင်းၵၢမ်ႇႁႂ်ႈမၼ်းလီ ႁဝ်းသမ်ႉဢမ်ႇႁဵတ်းၵေႃႈဢမ်ႇလႆၼင်ႇၵဝ်ႇဝႃႈ တေလႆႈမီးဝီႇရိယ မီးလွင်ႈတၢင်းၺၢၼ်ႇၸွမ်းဝႃႈ။ မၼ်း ပေႃးလိူဝ်ၵၢမ်ႇႁဝ်းဢမ်ႇလီယဝ်ႉၼႆ ႁဝ်းတေႁႂ်ႈမၼ်းမႃးငၢႆႈငၢႆႈ မၼ်းဢမ်ႇမႃးငၢႆႈငၢႆႈလႆႈၼၼ်ႉၼႃႇ။ ႁဝ်းၵေႃႈတေလႆႈၶတ်းၸႂ် မိူၼ်ႁဝ်းၽၢႆးႁိူဝ်းၶိုၼ်ႈၼမ်ႉၼၼ်ႉၼႃႇ။ ႁဝ်းၵေႃႈတေလႆႈၶတ်းၸႂ်ၽၢႆးႁႂ်ႈမၼ်းထိုင်ၼၼ်ႉၼႃႇ။ မၼ်းယၢပ်ႇၵႂႃႇၼၼ်ႉဝႃႈ ၵူၼ်းၵၢမ်ႇၵူၼ်းၼႆႉၵေႃႈ ၵွပ်ႈပိူဝ်ႈၼၼ်ၼႆႉ ႁဝ်းတေၵႂႃႇတၼ်းပိူၼ်ႈ မၼ်းဢမ်ႇတၼ်းလႆႈဢႃႈ။ ဢၼ်လပ်ႉလေႃႈမၼ်းၼႆႉ ႁဝ်းလူဝ်ႇပေႃးယူႇပေႃးၵိၼ်ၵႂႃႇ ႁဝ်းဢမ်ႇပဵၼ်ၼီႈပဵၼ်သိၼ် ဢမ်ႇထုၵ်ႇၼီႈထုၵ်ႇၶွတ်ႇ ဢမ်ႇမီးလွင်ႈတၢင်းမႆႈၸႂ် လွင်ႈၼီႈလွင်ႈသိၼ်ပိူၼ်ႈၵေႃႈယဝ်ႉ ၵေႃႈတေလႆႈယူႇလႆႈၵိၼ်ၵႂႃႇ မီးၼီႈ မၼ်းၵေႃႈထုၵ်ႇၼီႈၽႂ်ၵေႃႈ ထုၵ်ႇလီပဵင်းပေႃးယဝ်ႉ။ ပေႃးဢမ်ႇပဵၼ်ၼၼ် ဢၼ်ၵူႈဝၼ်းဝၼ်းၼႆႉ ႁဝ်း ၼႂ်းလူၵ်ႈလေႃးၵႃႉၼႆႉ မၼ်းၶေႉၶဵင်ႇၵၼ်ၼႃႇ။ ၼင်ႇႁိုဝ်တေလႆႈမၢၵ်ႈမီးလီပဵၼ် ၼင်ႇႁိုဝ်တေလႆႈယူႇႁိူၼ်းၶႅမ်ႉ ၼင်ႇႁိုဝ်တေလႆႈၶီႇလူတ်ႉၶီႇၵႃး ၼင်ႇႁိုဝ်ပေႃးတေလႆႈၸႂ်ႉၶူဝ်းၼုင်ႈၶူဝ်းဝႆႉ ဢၼ်ၶႅမ်ႉ ဢၼ်မီးၵႃႈမီးၶၼ်ၼၼ်ႉၼႆႉ မၼ်းၶဵင်ႇ မၼ်းၶေႉၶဵင်ႇၵၼ်တိၵ်းတိၵ်းၼႃႇ။ ၵွပ်ႈပိူဝ်ႈၼၼ် မၼ်းတၼ်းပိူၼ်ႈလႆႈဝႃႈ။ ၵူၺ်းၵႃႈ ႁဝ်းမေႃယူႇမေႃသဝ်း ယူႇၼႂ်းသိၼ် ၵိၼ်ၼႂ်းထမ်း ၼႆၵႂႃႇၵေႃႈ မၼ်းပဵၼ်ဢၼ်လီယဝ်ႉ။ မီးၶၢဝ်းယၢမ်း ဢၼ်ႁဝ်းလႆႈႁဵတ်းၵၢၼ်တြႃးၵေႃႈ ႁဝ်းလႆႈႁဵတ်းလီလီ။ ပေႃးဢမ်ႇပဵၼ်ၼၼ်ၼႆ ၵၢၼ်မၼ်းၼမ်ၼႃႇၼႆၵေႃႈ မၼ်းၵေႃႈႁၢမ်းၼင်ႇၵဝ်ႇဢႃႈ။ ၵၢၼ်လီတႃႇတေႁဵတ်းၼႆၵေႃႈ ၼႃႇ ၸွင်ႇဝႃႈ ၵူၼ်းႁဝ်းၼႆႉၵေႃႈ မၼ်းသမ်ႉတေလႆႈဝႆႉဢယွႆႇၼင်ႇၵဝ်ႇ။ ၼႂ်းပထမ တုတိယ တတိယ ဢယွႆႇ ၼႂ်းၸၼ်ႉငဝ်ႈ ပထမဢယွႆႇ တင်ႈတႄႇဢၼ်ႁူႉၵႂၢမ်း တေႃႇထိုင်ဢသၢၵ်ႈ 25 ၼႆႉ တေလႆႈႁဵၼ်းဢဝ်ပိင်ႇၺႃႇ တၢင်းႁူႉတၢင်းမေႃ ႁဵတ်းသင်ၵေႃႈ တေလႆႈႁဵတ်း တေလႆႈႁဵၼ်း တေလႆႈသိုၵ်းသႃ ႁၢမ်ႈႁဵၼ်းဢဝ်လီလီ။ ပေႃးပူၼ်ႉၵႂႃႇယႃႇ 26 တေႃႇထိုင် 50 ၼႆႉ တေလႆႈႁဵတ်းပုၼ်ႈတႃႇ ပရႁိတ ပုၼ်ႈတႃႇၵူၼ်းတင်းၼမ် ဢၼ်တူဝ်ၸဝ်ႈၵဝ်ႇလႆႈႁၢမ်ႈလႆႈႁဵၼ်းမႃး ဢၼ်တူဝ်ၸဝ်ႈၵဝ်ႇလႆႈႁူႉတၢင်းမေႃတၢင်းသင်မႃးၼၼ်ႉၼႆၵေႃႈ တေလႆႈတႄႇၼႃႈႁေႃတေႃႇႁိူၼ်း တေလႆႈသၢင်ႈႁေႃသၢင်ႈႁိူၼ်း သၢင်ႈဝၢၼ်ႈသၢင်ႈၶူင်ႇ သၢင်ႈဝၢၼ်ႈသၢင်ႈမိူင်းၼႆႉ ၵူၺ်းမုၼ်ၸဝ်ႈၼႆႉၵေႃႈ တေလႆႈႁဵၼ်းဢဝ် တေလႆႈသင်ႇဢဝ်သွၼ် တူဝ်ၸဝ်ႈၵဝ်ႇတေလႆႈထူပ်းမႃးၼၼ်ႉ တေလႆႈႁဵတ်းပုၼ်ႈတႃႇပရႁိတ။ ၵမ်းၼႆႉ ဝၢႆးသေ 50 ပူၼ်ႉလိူဝ်ၵႂႃႇယဝ်ႉၼႆ ထိုင် 75 ၼႆႉၼႆႉ တေလႆႈႁဵတ်းပုၼ်ႈတႃႇတူဝ်ၸဝ်ႈၵဝ်ႇ။ ပေႃးတူဝ်ၸဝ်ႈၵဝ်ႇယင်းဢမ်ႇပႆႇႁွတ်ႈ ဢမ်ႇပႆႇၸွတ်ႇ ဢမ်ႇပႆႇထိုင် ၵၢၼ်တၢင်းလီတူဝ်ၸဝ်ႈၵဝ်ႇၼႆႉ ဢမ်ႇပႆႇလႆႈႁဵတ်းတႄႉတႄႉ။ မိူဝ်ႈပူၼ်ႉမႃးၼႆႉ မၼ်းႁဵတ်းၵေႃႈ ဢမ်ႇလႆႈႁဵတ်းတႄႉတႄႉ ဢမ်ႇလႆႈတင်ႈၸႂ်တင်ႈၶေႃးႁဵတ်းတႄႉတႄႉ ၵွပ်ႈပိူဝ်ႈၵၢၼ်မၼ်းၼမ်ၼႃႇၼႆလႄႈ ၵွပ်ႈပိူဝ်ႈၼၼ် ပေႃးၶၢဝ်းယၢမ်း ဢႃႇယုႁဝ်း 50 ၶိုၼ်ႈၼိူဝ်မႃးယဝ်ႉၼႆ မၢင်ၸိူဝ်ႉမၢင်မဵဝ်းမၢင်လွင်ႈၼႆႉၵေႃႈ ႁဝ်းၵေႃႈထုၵ်ႇလီပွႆႇၽႃႈဝၢင်းၽွင်ဢဝ်။ ႁဝ်းလူဝ်ႇၶိုၼ်းဝၢၼ်ႇၸိူဝ်ႉဝၢၼ်ႇၽၼ်းမၼ်းၶိုၼ်း။ ဢမ်ႇၸႂ်ႈဝႃႈ ၸႂ်ႉၶွင်ၵဝ်ႇ ႁဝ်းဢမ်ႇပေႃးဢမ်ႇႁၢၼ်မႂ်ႇၵေႃႈ သဵင်ႈၼင်ႇၵဝ်ႇ။ ႁဝ်းမႃးၸႂ်ႉ ႁဝ်းမႃးၸႂ်ႉၵုသူဝ်ႇၵဝ်ႇ ဢၼ်ႁဝ်းလႆႈႁဵတ်းဝႆႉ ႁဝ်းမႃးၸႂ်ႉၽွၼ်းဢၵျူဝ်းမၼ်းၵႅၼ်ႇၼႃႇ။ ဢၼ်ႁဝ်းမႃးၵိူတ်ႇပဵၼ်ၵူၼ်းၼႆႉ ႁဝ်းသမ်ႉတေဢမ်ႇၶတ်းၸႂ်ႁႃလၢင်းဝႆႉ ဢမ်ႇၶတ်းၸႂ်ႁႃၼမ်ႉမျၢတ်ႈဝႆႉၼႆၵေႃႈ ၸၢတ်ႈၼႃႈပၢၼ်လိုၼ်းမႃးၼႆၵေႃႈ ႁဝ်းတေတုၵ်ႉၶလိူဝ်ၼႆႉထႅင်ႈ ဢမ်ႇမီးမိူဝ်ႈယဝ်ႉမိူဝ်ႈသုတ်းမိူဝ်ႈတိူၵ်ႈဢိၵ်ႇပွၵ်ႈ။ ၸွင်ႇဝႃႈ ၶၢဝ်းယၢမ်းဢၼ် 50 ပူၼ်ႉလိူဝ်ၼၼ်ႉၼႆႉ ဢၼ်ႁဝ်းယုမ်ႇယမ်ဝႃႈ လွင်ႈတၢင်းလူႇတႄႉ ၽႂ်ၵေႃႈလႆႈလူႇၵၼ်ၵူႈၵေႃႉ။ လႄႈသင် ဢၼ်ႁဝ်းယၢမ်ႈလူႇယဝ်ႉၼႆ ၼင်ႇႁိုဝ်တေမီးသိၼ်မီးထမ်း ႁဝ်းၵေႃႈသမ်ႉတေလႆႈပွင်ႇၸႅင်ႈလႅင်းၸႂ် ဢၼ်သိၼ်ထမ်း ဢၼ်မီးသိၼ်မီးထမ်းယဝ်ႉ ၼင်ႇႁိုဝ်လႄႈ ႁဝ်းပေႃးတေလႆႈၽႃႇဝၼႃႇ ယဝ်ႉၵေႃႈ ႁဝ်းတေလႆႈႁဵတ်းဝိပသ်သၼႃႇၼၼ်ႉ ဢၼ်ႁဝ်းဢမ်ႇပႆႇလႆႈႁဵတ်းတႄႉတႄႉၼၼ်ႉ ပဵၼ်ဢၼ်လႂ်။ ယုမ်ႇယမ်ဝႃႈ ဢၼ်ႁဝ်းဢမ်ႇပႆႇလႆႈႁဵတ်းတႄႉတႄႉၼႆႉ ၵၢၼ်ဝိပသ်သၼႃႇၼၼ်ႉၼႃႇ။ ၼႂ်းၵၢၼ်တၢင်ႇၸိူဝ်ႉတၢင်ႇလွင်ႈတႄႉ ႁဝ်းၵေႃႈယၢမ်ႈႁဵတ်းၵၼ်ယူႇ မီးၵူႈဝၢၼ်ႈၵူႈၶူင်ႇ။ ပေႃးပဵၼ်ၵူၼ်းပုတ်ႉထသႃႇသၼႃႇ ပေႃးထိုင်ၶဝ်ႈဝႃႇမႃးၼႆႉၵေႃႈ ဢဝ်သိၼ်ဢဝ်ထမ်းၵၼ်ယူႇ၊ လွင်ႈလူႇလွင်ႈတၢၼ်းတႄႉၵေႃႈ ၸႃႇၵၵၼ်ယူႇ။ တူၵ်းမိုဝ်ႉၽႂ်မိုဝ်ႉမၼ်းၼႆႉၵေႃႈ ဢွၼ်ၵၼ်ၵဵပ်းမႃးလူႇမႃး ၸႃႇၵတၢၼ်းၵၼ်ယူႇ။ လွင်ႈတႃႇၼတႄႉ ႁူႉဝႃႈမၼ်းမီးယူႇယဝ်ႉ။ လွင်ႈသိၼ်သီႇလၼႆႉၵေႃႈ ဢမ်ႇၵႄႇၵေႃႈၼမ်။ ၼႂ်းဝႃႇ 3 လိူၼ်ၼႆႉ ၵူႈသိၼ် ၵူႈသိၼ်ၼႆႉ ႁဝ်းၵေႃႈမိူဝ်းဢဝ်ယူႇ။ ဢဝ်လႆႈၶိုၼ်းၼိုင်ႈၵေႃႈၶိုၼ်းၼိုင်ႈၼၼ်ႉၼႃႇ၊ ဢဝ်လႆႈသွင်ၶိုၼ်းၵေႃႈသွင်ၶိုၼ်းၼၼ်ႉၼႃႇ။ ၵူၺ်းၵႃႈ ယုမ်ႇယမ်ဝႃႈ ဝိပသ်သၼႃႇၼႆႉ ႁဝ်းဢမ်ႇပႆႇပွင်ႇၸႅင်ႈလႅင်းၸႂ် ႁဝ်းဢမ်ႇပႆႇၶဝ်ႈၸႂ်တူဝ်တႄႉတႄႉ။ ၵၢၼ်တႃႇၼ သီႇလ ၵၢၼ်သမထၼႆႉ ႁဝ်းႁဵတ်းမႃးယူႇ။ ၵူၺ်းၵႃႈ ၵၢၼ်ဝိပသ်သၼႃႇၼႆႉ ႁဝ်းဢမ်ႇလႆႈတင်ႈၸႂ်ႁဵတ်းတႄႉတႄႉၼၼ်ႉၼႃႇ၊ ဢမ်ႇလႆႈပွင်ႇၸႅင်ႈလႅင်းၸႂ်တႄႉတႄႉၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ၵၢၼ်ဢၼ်လႂ် ႁဝ်းဢမ်ႇပႆႇပွင်ႇၸႅင်ႈလႅင်းၸႂ် ႁဝ်းဢမ်ႇပႆႇလႆႈႁဵတ်းတႄႉတႄႉၼၼ်ႉၼႃႇ ၼႂ်းတွၼ်ႈပၢႆဢသၢၵ်ႈသၢႆၸႂ်ႁဝ်းၼႆႉၼႆႉ ႁဝ်းလူဝ်ႇဝၢင်းပႅတ်ႈ တင်းပိုၵ်းတင်းမူတ်းတင်းသဵင်ႈယဝ်ႉလႄႈ လူဝ်ႇၶဝ်ႈၸႂ် ၶဝ်ႈဢူၵ်းၶဝ်ႈၸႂ် လႄႈ ႁဵတ်းၵၢၼ်ဝိပသ်သၼႃႇ။ ၵွပ်ႈပိူဝ်ႈ ၵၢၼ်ဝိပသ်သၼႃႇၼႆႉ မၼ်းပဵၼ်ၵၢၼ်တႃႇတေဢွၵ်ႇပူၼ်ႉမူၼ်ႉလွတ်ႈၼႃႇ။ ၽြႃးပဵၼ်ၸဝ်ႈႁဝ်းၵေႃႈ ပၼ်ႁႅင်းၼေႃႈ။ ၵွပ်ႈပိူဝ်ႈ ၽြႃးပဵၼ်ၸဝ်ႈၵူႈသူႇ ယိူင်းဢၢၼ်းမၼ်းၸဝ်ႈၼႆႉ ၶိုဝ်းဝႆႉၼႂ်းသတ်ႉတဝႃႇၼႆႉ ႁွတ်ႈၸွတ်ႇထိုင်တီႈၼိပ်ႉပၢၼ်ႇၼႃႇ။ ပေႃးဢမ်ႇႁဵတ်းဝိပသ်သၼႃႇ ဢၼ်ဝႃႈၼၼ်ႉ မၼ်းဢမ်ႇႁွတ်ႈလႆႈလူး ၼိပ်ႉပၢၼ်ႇၼၼ်ႉ ပေႃးဢမ်ႇႁဵတ်းၵၢၼ်တြႃး။ ၵွပ်ႈပိူဝ်ႈၼၼ်ၼႆႉ ၽြႃးပဵၼ်ၸဝ်ႈတႄႉ ဝႃႈဝႆႉ ပေႃးၵေႃႉလႂ်လႆႈထွမ်ႇလႆႈယိၼ်း ၶိုဝ်းႁဝ်းပေႃးဢိမ်ႇပိူဝ်ႇၸၢၼ်ႈ ၶႂ်ႈဢွၵ်ႇပူၼ်ႉမူၼ်ႉလွတ်ႈ ၼႂ်းၶွၵ်ႈတၢႆၶွၵ်ႈၵိူတ်ႇ ႁွင်ႉဝႃႈ ၵၢၼ်ဝိပသ်သၼႃႇယဝ်ႉၼႆၸိုင် ယႃႇပေမၼ်းတၼ်းပူၼ်ႉမိူဝ်ႈၽုၵ်ႈဝႃႈ။ ႁႂ်ႈၶတ်းၸႂ်ႁဵတ်းလႆႈ မိူဝ်ႈၼႆႉတင်းၶိုၼ်းဝႃႈ။ ၵူဝ်ဢသၢၵ်ႈႁဝ်း မၼ်းထိုင်မိူဝ်ႈၽုၵ်ႈၼၼ်ႉၼႃႇ။ လွင်ႈတၢင်းတၢႆၼႆႉ ယႃႇပေၵူဝ်ဝႃႈ။ ပေႃးမၼ်းၶႂ်ႈတၢႆၵေႃႈတၢႆဢႃႈ၊ ၼွၼ်းလူတ်ႈတၢႆၵေႃႈမီး၊ ၵိၼ်ၶဝ်ႈၵႅၼ်ႇၶေႃးတၢႆၵေႃႈမီး၊ ၾႆးၵိုင်ႉၵၢင်ႉတၢႆၵႂႃႇၵေႃႈမီး၊ ပဵၼ်လူမ်ႉတၢႆၵႂႃႇၵေႃႈမီးၼႃႇ။ ပေႃးၶႂ်ႈတၢႆၼႆႉ မၼ်းဝႆးၼႃႇ ဢမ်ႇတၼ်းႁူႉတူဝ်ဢႃႈ။ ၵူၺ်းၵႃႈ လွင်ႈတၢင်းၵိူတ်ႇၼႆႉ မၼ်းလီၵူဝ်ၼႆဝႃႈ။ ဢၼ်တၢႆၼႆႉ ပေႃးၶႂ်ႈတၢႆဝႆးဝႃႈ၊ ဢၼ်ၵိူတ်ႇၼႆႉ မၼ်းတုၵ်ႉၶၼႃႇဝႃႈ၊ ယႃႇပေၶႂ်ႈၵိူတ်ႇဝႃႈ။ ပေႃးလႆႈထွမ်ႇလႆႈယိၼ်း တြႃးဝိပသ်သၼႃႇ တြႃးတႃႇတေဢွၵ်ႇပူၼ်ႉမူၼ်ႉလွတ်ႈယဝ်ႉၼႆ ၶတ်းၸႂ်ႁဵတ်းႁႂ်ႈမၼ်းလႆႈၶိုၼ်းၼႆၵမ်းလဵဝ် တေပႂ်ႉထိုင်မိူဝ်ႈၽုၵ်ႈၼႆၵွၼ်ႇ ၽြႃးပဵၼ်ၸဝ်ႈဝႃႈၼၼ်။ ၵွပ်ႈပိူဝ်ႈၼၼ်ၼႆလႄႈ ႁဝ်းၸင်ႇတေလႆႈမႃးဢွၼ်ၵၼ်ႁဵတ်း ပၢင်တြႃး ဢၼတ်ႉတဝိပသ်သၼႃႇ ပေႃးတေႁွတ်ႈ ထိုင်တီႈႁွတ်ႈတီႈပၢႆၼၼ်ႉၼႆၵေႃႈ ႁဝ်းတေလႆႈမေႃဝႆႉဝၢင်းတူဝ်ဝၢင်းၸႂ် ၸင်ႇတေၵိုင်ႇတၢၼ်ႇဝႃႈပဵၼ်ဢၼတ်ႉတ။ ဢၼ်ႁဝ်းတိတ်းၸပ်းၵပ်းလွင်ႈတႂ်ႈလွင်ႈၼိူဝ်ၼႆႉ မၼ်းပဵၼ်ဢၼတ်ႉတ မၼ်းပဵၼ်ဢတ်ႉတ။ တိတ်းပိူၼ်ႈ တိတ်းႁဝ်း တိတ်းၶဝ် တိတ်းၵဝ် တိတ်းဢၼ်ၼႆႉဢၼ်ၼၼ်ႉၼၼ်ႉ ၸႂ်ၸပ်းၸႂ်တိတ်းဢၼ်ၼႆႉဢၼ်ၼၼ်ႉၼၼ်ႉ မၼ်းတိုၵ်ႉပဵၼ်ၵဝ်တိၵ်းတိၵ်းဢေႃႈ။ ၸွင်ႇဝႃႈ ဢၼ်ႁဝ်းမီးလွင်ႈတၢင်းၸႂ်တိတ်း ၸႂ်ၸပ်းၸႂ်ပႅၼ်ႇၼၼ်ႉ ႁဝ်းၽႃႈဝၢင်းပႅတ်ႈသဵင်ႈသဵင်ႈ ယႃႇပေဢဝ်မႃးၶဝ်ႈဢူၵ်းၶဝ်ႈၸႂ်။ တေႃႇထိုင်ပေႃးမႃးႁၼ်တူဝ်ၵဝ်ၵေႃႈ ႁတ်းၸုၼ်ႉတူဝ်၊ မႃးႁၼ်ၸႂ်ၵေႃႈ ႁတ်းၸုၼ်ႉၸႂ်၊ မႃးႁၼ်ၸဵပ်းၵေႃႈ ႁတ်းၸုၼ်ႉၸဵပ်းၵဝ်။ ၶိုဝ်းႁဝ်းမေႃဝၢင်းၼႆႉ ဢၼတ်ႉတလႆႈ။ ၵွပ်ႈပိူဝ်ႈၼၼ်ၼႆလႄႈ ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉၵေႃႈ ႁဝ်းၵေႃႈသမ်ႉၶိုၼ်းတေမႃးသပ်းလႅင်းသိုပ်ႇၵႂႃႇ လွင်ႈတီႈၵႂႃႇတီႈမႃး လွင်ႈတၢင်းဢၼတ်ႉတ လၵ်ႉၶၼသုတ်ႈၼၼ်ႉ တီႈၽြႃးပဵၼ်ၸဝ်ႈႁဝ်း ႁေႃးပၼ် ပၼ်ႇၸဝၵ်ႉၵီႇႁႃႈၸဝ်ႈၶဝ် မိူဝ်ႈလိူၼ် 8 မူၼ်း ႁေႃးထမ်ႇမသဵတ်ႈၸႃႇ၊ မိူဝ်ႈလိူၼ် 8 လွင်ႈ 1 ၶမ်ႈ ႁေႃးဢၼတ်ႉတလၵ်ႉၶၼသုတ်ႈ၊ လိူၼ် 8 လွင်ႈ 2 ၶမ်ႈ ႁေႃးဢၼတ်ႉတလၵ်ႉၶၼသုတ်ႈထႅင်ႈ။ ပေႃးႁေႃးဢၼတ်ႉတလၵ်ႉၶၼသုတ်ႈလႆႈ 2 ဝၼ်းယဝ်ႉၼႆၵေႃႈ ဝၼ်းလိူၼ် 8 လွင်ႈၼၼ်ႉ 1 ၶမ်ႈၼၼ်ႉ ၸဝ်ႈၵေႃးရၼ်ႇယ တူၵ်းပဵၼ်ရႁၢၼ်းတႃႇ၊ ၸဝ်ႈဝပႃႉ သမ်ႉတူၵ်းပဵၼ်သေႃးတႃႇပၼ်ႇ။ ထိုင်မႃးႁေႃးမိူဝ်ႈလိူၼ် 8 လွင်ႈ 2 ၶမ်ႈၼၼ်ႉ ၸဝ်ႈဝပႃႉ သမ်ႉတူၵ်းပဵၼ်ရႁၢၼ်းတႃႇ၊ ၸဝ်ႈၽတ်ႉတိယ သမ်ႉတူၵ်းပဵၼ်သေႃးတႃႇပၼ်ႇ။ ၵွပ်ႈပိူဝ်ႈပွင်ႇၸႅင်ႈလႅင်းၸႂ် ၸဝ်ႈၵေႃးရၼ်ႇယၼၼ်ႉ ပွင်ႇၸႅင်ႈလႅင်းၸႂ်တီႈယုၵ်ႉၶၼ်ႇထႃႇၼႆႉ ယဝ်ႉၵေႃႈ ၸဝ်ႈဝပႃႉၼၼ်ႉ ပွင်ႇၸႅင်ႈလႅင်းၸႂ်တီႈဝိၺ်ႇၺႃႇၼၶၼ်ႇထႃႇ။ ၵမ်းၼႆႉသမ်ႉမႃးႁွတ်ႈၸွတ်ႇထိုင်တီႈ ၸဝ်ႈၽတ်ႉတိယၼၼ်ႉၼႆႉ ၼႂ်းလိူၼ် 8 လွင်ႈ 3 ၶမ်ႈၼၼ်ႉ ၵွပ်ႈပိူဝ်ႈၸဝ်ႈၽတ်ႉတိယၼၼ်ႉ တူၵ်းပဵၼ်သေႃးတႃႇပၼ်ႇဝႆႉယဝ်ႉလႄႈ ၸင်ႇတေမႃးႁဵတ်းၵၢၼ်တြႃး ၵွပ်ႈပိူဝ်ႈၸုၼ်ႉတူဝ်ၸုၼ်ႉၸႂ် ပွင်ႇၸႅင်ႈလႅင်းၸႂ်လႆႈယဝ်ႉၼႆၵေႃႈ တူၵ်းပဵၼ်သေႃးတႃႇပၼ်ႇၵႂႃႇ။ ထိုင်မႃးမိူဝ်ႈလိူၼ် 8 လွင်ႈ 3 ၶမ်ႈၼၼ်ႉ ၽြႃးပဵၼ်ၸဝ်ႈႁဝ်းၵေႃႈ သမ်ႉၶိုၼ်းသိုပ်ႇႁေႃး ဢၼတ်ႉတလၵ်ႉၶၼသုတ်ႈ ၵပ်းၵၢႆႇလူၺ်ႈလွင်ႈဢတ်ႉတလႄႈဢၼတ်ႉတ။ ပေႃးဝႃႈ ဢမ်ႇၸႂ်ႈဢၼတ်ႉတဢၼ်လဵဝ် ၵွပ်ႈပိူဝ်ႈႁဝ်းမီးလွင်ႈတၢင်း ႁၼ်ၽိတ်းဝူၼ်ႉၽိတ်း ႁၼ်ဝႃႈၶၼ်ႇထႃႇႁႃႈပိူင်ၼႆႉမၼ်ႈၵိုမ်း ႁၼ်ဝႃႈၶၼ်ႇထႃႇႁႃႈပိူင်ၼႆႉပဵၼ်သုၶ ႁၼ်ဝႃႈၶၼ်ႇထႃႇႁႃႈပိူင်ၼႆႉပဵၼ်ဢတ်ႉတ။ ပေႃးမၼ်းမၼ်ႈၵိုမ်းၼႆၸိုင် ႁဵတ်းသင် မၼ်းသမ်ႉတေထဝ်ႈ တေပဵၼ် တေတၢႆ ႁဵတ်းသင်။ ပေႃးဝႃႈမၼ်းပဵၼ်သုၶတႄႉ ႁဵတ်းသင် ၵူၼ်းႁဝ်းသမ်ႉမီးလွင်ႈတၢင်းၶီ ၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ ဢမ်ႇပေႃးဢူၵ်းပေႃးၸႂ် ဢမ်ႇမိူၼ်ဢူၵ်းမိူၼ်ၸႂ် မီးလွင်ႈတၢင်းၵဝ်ႇသဝ်ႈဝၢင်းမွင် ႁဵတ်းသင်။ ပေႃးဝႃႈမၼ်းပဵၼ်ၶွင်ႁဝ်းတႄႉၼႆၸိုင် ႁဵတ်းသင် ဢမ်ႇဢုပ်ႉပိူင်ႇလႆႈ ရုပ်ႈၼၢမ်ႇၶၼ်ႇထႃႇၼႆႉ။ ယႃႇပေမၼ်းထဝ်ႈဢႃႈ ယႃႇပေမၼ်းပဵၼ်ဢႃႈ ယႃႇပေမၼ်းတၢႆဢႃႈ ၵွပ်ႈပိူဝ်ႈဢမ်ႇပဵၼ်လႆႈလႃးလႃးၼႆလႄႈ ၽြႃးပဵၼ်ၸဝ်ႈၸင်ႇလႆႈဝႃႈ။ ၵွပ်ႈပိူဝ်ႈဝႃႈ ၶၼ်ႇထႃႇႁႃႈပိူင်ၼႆႉ မၼ်းဢမ်ႇမၼ်ႈၵိုမ်း၊ ယွၼ်ႉဝႃႈမၼ်းဢမ်ႇမၼ်ႈၵိုမ်းၼႆ မၼ်းပဵၼ်တုၵ်ႉၶ၊ ယွၼ်ႉပိူဝ်ႈဝႃႈမၼ်းပဵၼ်တုၵ်ႉၶ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼႆ ႁွင်ႉဝႃႈပဵၼ်ဢၼတ်ႉတ။ ရူႇပၶၼ်ႇထႃႇ ဢၼတ်ႉတ၊ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတ၊ ဝေႇတၼႃႇၼၶၼ်ႇထႃႇ ဢၼတ်ႉတ၊ သၺ်ႇၺႃႇၼၶၼ်ႇထႃႇ ဢၼတ်ႉတ၊ သင်ႇၶႃႇရၼၶၼ်ႇထႃႇ ဢၼတ်ႉတ။ ၼႆႉ ၼႂ်းၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတ။ ဝေႇတၼႃႇၼၶၼ်ႇထႃႇ ဢၼတ်ႉတ ၼႆႉ ၸဝ်ႈၽတ်ႉတိယၼႆႉ ၸင်ႇလႆႈမႃးပွင်ႇၸႅင်ႈလႅင်းၸႂ်။ ပေႃးပွင်ႇၵႂၢမ်းတႆးႁဝ်းၼႆၵေႃႈ ၸဵပ်း ၸဵပ်းၼႆႉ မၼ်းဢမ်ႇၸႂ်ႈၵဝ် ဢၼတ်ႉတ ၼၼ်ႉၵမ်းလဵဝ်။ မႃးပွင်ႇတီႈၼၼ်ႈၼႃႇ။ မၼ်းမီးဢႃႈ တူဝ်ၵေႃႈႁၢႆၵႂႃႇတၢင်းလႂ်ၵေႃႈဢမ်ႇႁူႉ၊ ၸႂ်ၵေႃႈႁၢႆၵႂႃႇတၢင်းလႂ်ၵေႃႈဢမ်ႇႁူႉ။ ဝိၼ်တၢင်းဢွၵ်ႇၵေႃႈၸဵပ်း၊ ဝိၼ်တၢင်းတူၵ်းၵေႃႈၸဵပ်း၊ ဝိၼ်တၢင်းႁွင်ႇၵေႃႈၸဵပ်း၊ ဝိၼ်တၢင်းၸၢၼ်းၵေႃႈၸဵပ်း ၼၼ်ႉၼႃႇ။ ပွင်ႇဝႃႈ ၸဵပ်းၼၼ်ႉ မၼ်းဢမ်ႇၸႂ်ႈၵဝ် ဢၼတ်ႉတ။ ပေႃးပွင်ႇၵႂၢမ်းတႆးႁဝ်း ဝေႇတၼႃႇၼၶၼ်ႇထႃႇ ဢၼတ်ႉတ ၼၼ်ႉၼႃႇ။ ပေႃးပဵၼ်ၼၼ်မႃးၼႆၵေႃႈ ၸဝ်ႈၽတ်ႉတိယၼၼ်ႉ ၶိုၼ်ႈၵမ်းလဵဝ်ၵၼ်သၢမ်မၵ်ႉဢႃႈ။ သၵႃႇမိမၵ်ႉ သၵႃႇမိၽူဝ်ႇ၊ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ၊ ဢရထမၵ်ႉ ဢရထၽူဝ်ႇ၊ တူၵ်းပဵၼ်ရႁၼ်းတႃႇၵႂႃႇ။ ၵေႃႈၼႆ ၸဝ်ႈမႁႃႇၼၢမ်ႇၼၼ်ႉ တူၵ်းပဵၼ်သေႃးတႃႇပၼ်ႇၵႂႃႇ။ လွင်ႈတၢင်းဝေႇတၼႃႇၼၶၼ်ႇထႃႇ ဢၼတ်ႉတၼၼ်ႉၼႆႉ ဢဝ်လွင်ႈတၢင်းၽႂ်မႃးတႅၵ်ႈၼိူင်းလႆႈလႃႇၼႆ။ မိူဝ်ႈပၢၼ်ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း တိုၵ်ႉယူႇသဝ်း ၼႂ်းမိူင်းသႃႇဝတ်ႉထီႇ ၸွမ်းၸေႇတဝုၼ်ႇ ၶွင်ဢၼႃႇထပိၼ်ႇတိၵႃႇသထေး လႆႈလူဝႆႉၼၼ်ႉ ၸွင်ႇမီးၸဝ်ႈရႁၢၼ်းၶဝ်။ ၵွပ်ႈပိူဝ်ႈ ပေႃးတေမႃးၸူႉတီႈၼၼ်ႈမူတ်းၼႆၸိုင် ၵွပ်ႈပိူဝ်ႈၵူၼ်းၵေႃႈၼမ် သင်ႇၶႃႇၵေႃႈၼမ် ပူၼ်ႉၼႃႇၼၼ်ႉလႄႈ ၵေႃႉလႂ်ၵေႃႈ မၼ်းၶႂ်ႈၵႂႃႇယူႇတီႈၵတ်းၵတ်းယဵၼ်ယဵၼ်ၼၼ်ႉၼႃႇ။ တီႈၽြႃးပဵၼ်ၸဝ်ႈယူႇသဝ်း တီႈၸဝ်ႈရႁၢၼ်းတႃႇ ၸဝ်ႈသႃႇရိပုတ်ႉတရႃႇ ဢၵ်ႉၵသႃႇဝၵ မႁႃႇသႃႇဝၵ ပေႃးမီးတီႈၼၼ်ႈၼမ်ၼႆၵေႃႈ လၢပ်ႈလႃႇၽၼႆႉမၼ်းၼမ်။ ပေႃးလၢပ်ႈလႃႇၽၼမ်ၼႆ ၵူၼ်းၵေႃႈၶဝ်ႈမႃးၼမ်။ ပေႃးၵူၼ်းၶဝ်ႈမႃးၼမ်ၵေႃႈ လွင်ႈတၢင်းၵတ်းယဵၼ်ၼႆႉ မၼ်းပေႃးမီးဝႃႈ။ ပေႃးတေႁဵတ်း တီႈဢၼ်မၼ်းၵိုၼ်းၼမ်ပူၼ်ႉတီႈၼႆၵေႃႈ မၼ်းႁဵတ်းႁႂ်ႈၵတ်းယဵၼ်လႆႈဝႃႈ။ ယွၼ်ႉပိူဝ်ႈၼၼ်ၼႆ ၸင်ႇလႆႈမီးၸဝ်ႈသင်ႇၶႃႇရႁၢၼ်းၶဝ် မၢင်ၵေႃႉမၢင်ၸုမ်းၵေႃႈမီး 50၊ မၢင်ၵေႃႉမၢင်ၸုမ်းၵေႃႈမီး 100၊ မၢင်ၵေႃႉမၢင်ၸုမ်းၵေႃႈမီး 400-500 မႃးယွၼ်းၶေႃႈတြႃးတီႈၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈၵေႃႈပၼ်ၵႂႃႇ တူၺ်းၸွမ်းသရိတ်ႈၶွင်ၶဝ်ဝႃႈ ထုၵ်ႇလီလႆႈတြႃးဢၼ်လႂ် ထုၵ်ႇလီတူၺ်းဢၼ်လႂ်လႄႈ တေလႆႈတြႃးၼႆ ၽြႃးပဵၼ်ၸဝ်ႈႁဝ်းၵေႃႈ ၼႂ်းပေႃးထိပၵ်ႉၶိယ 37 ပိၵ်ႇထမ်းဢရိယႃႇၸဝ်ႈ ဝိၼ်ၶဝ်ႈၼိပ်ႉပၢၼ်ႇၼၼ်ႉၼႃႇ ဢဝ်ၶေႃႈတြႃးဢၼ်လႂ်ဢၼ်ၼိုင်ႈပၼ်ၵႂႃႇ။ မၢင်ၵေႃႉၵေႃႈ ႁႂ်ႈတူၺ်းသတိပထၢၼ်ႇသီႇ၊ မၢင်ၵေႃႉၵေႃႈ ႁႂ်ႈၵႂႃႇတူၺ်းသမပထၢၼ်ႇသီႇ၊ ၵေႃႉၵႂႃႇတူၺ်းဢိတ်ႉထိဝၢတ်ႈသီႇလႄႈသင် ၼၼ်ႉၵေႃႈ ဢိၼ်ႇတရိယႁႃႈ ၽလႁႃႈ ၽူၸ်ႉၸင်ႇၵၸဵတ်း ဢရိယမၵ်ႉၵပႅတ်ႇပိူင် ၸိူဝ်းၼႆႉၵေႃႈ ပၼ်ၵႂႃႇ။ ၵေႃႉလႂ်ၵေႃႉၼၼ်ႉၵေႃႈ ဢွၼ်ၵၼ်ၵႂႃႇ ႁဵတ်းတြႃးႁင်းၽႂ်ႁင်းမၼ်း။ ၸွင်ႇမီးၸုမ်းၸဝ်ႈရႁၢၼ်းၶဝ် တင်းၼမ်ၼႆႉ မီးယူႇ 400-500 ဝႃႈ ၶဝ်ဢွၼ်ၵၼ်မိူဝ်းႁဵတ်းၵၢၼ်တြႃး ၼႂ်းထိူၼ်ႇၼႂ်းပႃႇ။ ၵေႃႈၼႂ်းမိူဝ်ႈၶဝ်တေၵႂႃႇႁဵတ်းၵၢၼ်တြႃးၼၼ်ႉၼႆႉ ၶဝ်တေလႆႈမီးၵတိသဵတ်ႈၸႃႇၼိူဝ်ၵၼ်ဝႆႉ ယႃႇပေဢူၼ် ယႃႇပေမေႃးဝႃႈ။ မၼ်းဢမ်ႇၸႂ်ႈၵူၼ်းၵေႇၵေႇၼေႃႈ ပဵၼ် 400-500 ၼႆႉ။ ဢၼ်ႁဝ်းၼႆႉ ယင်းပႆႇထိုင် 100 ၼႆႉ ပေႃးၶႂ်ႈဢူၼ်မေႃးၼႃႇ သဵင်မၼ်းၼႃႇ။ ဢၼ်ၼႆႉ ပိူၼ်ႈသမ်ႉဝႃႈ ယူႇပဵၼ် 400-500 ဢၼ်ဝႃႈၼႆႉ မီးၵတိၼိူဝ်ၵၼ်ဝႆႉဝႃႈ ပေႃးႁဵတ်းတြႃးယဝ်ႉၼႆၵေႃႈ တဵတ်ႇယဵၼ်ႁင်းၽႂ်ႁင်းမၼ်းဝႃႈ ယႃႇပေယႃႉ ဢၼ်ၸႃႉပိူၼ်ႈႁဵတ်းၵၢၼ်တြႃး ၵၢင်ၶမ်ႈၵၢင်ၶိုၼ်းၼၼ်ႉ ယႃႇပေဢုပ်ႇ ယႃႇပေဢူဝ်းၵၼ်ၼၼ်ႉၼႃႇ။ ပေႃးယူႇၸွမ်းသွင်ၵေႃႉၼႆႉ မၼ်းဢုပ်ႇၵၼ်တိၵ်းတိၵ်းလူး။ ပေႃးၵေႃႉလဵဝ်ၼႆႉ မၼ်းၸၢင်ႈဢုပ်ႇသင်ဝႃႈၼႃႇ။ ၵႃႈပၢၼ်ၽွင်းယၢမ်းလဵဝ်ၼႆႉ သမ်ႉမီးၽူင်းထႅင်ႈၼႆၵေႃႈ သမ်ႉဢုပ်ႇၽူင်းထႅင်ႈၼႆ သမ်ႉႁၢႆႉလိူဝ်ဢၼ်ၵူၼ်းထႅင်ႈၵွၼ်ႇၼႃႇ။ ၵွပ်ႈပိူဝ်ႈၼၼ်ၼႃႇ ထိုင်လႆႈမီးၵတိသဵတ်ႈၸႃႇၼိူဝ်ၵၼ်ဝႆႉဝႃႈ ယႃႇပေဢုပ်ႇ ယႃႇပေယူႇၸွမ်းၵၼ်သွင်ဝႃႈ ႁႂ်ႈယူႇၵေႃႉလႂ်ၼိုင်ႈတီႈၼိုင်ႈၵေႃႉ ႁႂ်ႈႁၢင်ႇၵၼ်ဝႃႈ ယႃႇပေယူႇတိတ်းၵၼ်ၼၼ်ႉၼႃႇ။ ၵေႃႈမီးၸိူင်ႉၼၼ်ၼႆၵေႃႈ မၼ်းမီးသင်မႃးၵေႃႈ ယႃႇပေမေႃး ယႃႇပေဢူၼ်ဝႃႈ ၶဝ်ၵေႃႈဢွၼ်ၵၼ်ႁဵတ်းၵၢၼ်တြႃးၵႂႃႇ။ ပေႃးဢွၼ်ၵၼ်ႁဵတ်းၵၢၼ်တြႃးၵႂႃႇ ဢမ်ႇႁိုင်ၼၢၼ်းမႃးၼႆ သမ်ႉ ၼႂ်းပႃႇ ၼႂ်းႁူၺ်ႈ ၼႂ်းလွႆ တီႈၶဝ်ယူႇၼႆႉ သမ်ႉမီးသိူဝ်ဢႃႈ။ ၵေႃႈၼႆ သိူဝ်ၼႆႉ ၵႂႃႇႁႃသွၵ်ႈၵိၼ် ယိူဝ်ႇတီႈလႂ်ၵေႃႈ ဢမ်ႇၸၢင်ႈၵိၼ်ယဝ်ႉၼႃႇ။ ၵႂႃႇႁႃၵိၼ်ၵေႃႈ ဢမ်ႇၸၢင်ႈၵိၼ် ႁဵတ်းမႃး တီႈသုတ်းမႃးၼႆႉ သမ်ႉမႃးႁၼ်ၸဝ်ႈသင်ႇၶႃႇရႁၢၼ်းၶဝ် တိုၵ်ႉၼင်ႈတြႃးယူႇလႄႈ တႆႈၽႆးၼင်ႈတြႃးယူႇ မၼ်းၵေႃႈမႃးဢဝ်ၵိၼ်ၵႂႃႇ ၵမ်းၼၼ်ႉ။ မႃးၵႃႈပႅတ်ႈ ဢဝ်ၵိၼ်ပႅတ်ႈဢႃႈ။ သိူဝ်ၼႆႉ ပေႃးမၼ်းတိုၵ်ႉတိုၵ်ႉၼႆႉ မၼ်းၵိၼ်ဝႃႈ ၵူၼ်းၼႆႉ။ ၵွပ်ႈပိူဝ်ႈၼၼ်ၼႆ ယူႇယူႇႁၢႆႁၢႆၵႂႃႇ ဝၼ်းၼိုင်ႈပႃး ဝၼ်းၼိုင်ႈပႃး 2 ဝၼ်း 3 ဝၼ်း 4 ဝၼ်းမႃးၼႆ ၵူၼ်းႁူဝ်ပဝ်ႈၶဝ်ၼၼ်ႉ မႃးတူၺ်းဝႃႈ ႁဵတ်းသင်ၼႆ ၸဝ်ႈသင်ႇၶႃႇႁဝ်းၼႆႉ ႁၢႆၵႂႃႇၸိူင်ႉၼႆသဵင်ႈသဵင်ႈၼႆ။ မိူဝ်ႈၵူႈပွၵ်ႈႁဝ်းမႃးၸွမ်းၵၼ်ၼႆႉ ၼမ်လူး ၵမ်းၼႆႉ သမ်ႉယွမ်းၵႂႃႇတိၵ်းတိၵ်းၼႆ ၶဝ်ၵေႃႈၸင်ႇလႆႈလၢတ်ႈၼႄၼၼ်ႉၼႃႇ။ သိူဝ်မႃးဢဝ်ၵူႈၶိုၼ်းၶႃႈဢေႃႈ ၼႆဝႃႈ။ ၶိုၼ်းၼိုင်ႈ ၼိုင်ႈၸဝ်ႈ ၼိုင်ႈၸဝ်ႈၼႆႉ သိူဝ်ၵၢပ်ႈၵႂႃႇၵိၼ်ဢႃႈ ၼႆဝႃႈ။ ႁဵတ်းသင်သူသမ်ႉဢမ်ႇႁွင်ႉၵၼ်ၼႃႇ ၶွင်ၸဝ်ႈႁဝ်းလၢတ်ႈဝႆႉလူး ၼႆဝႃႈ။ ယႃႇပေဢူၼ် ယႃႇပေမေႃး ၼႆၼႃႇ။ မၼ်းဢမ်ႇၸႂ်ႈၼႃႇ ပေႃးပဵၼ်မဵဝ်းသိူဝ်ၼႆႉ ထုၵ်ႇတီႈလိုပ်ႈၵေႃႈလိုပ်ႈဢိူဝ်ႈ ထုၵ်ႇတီႈတႆႈၾႆးလိုပ်ႈၵေႃႈလိုပ်ႈဢိူဝ်ႈ ၼႆဝႃႈ။ မဵဝ်းမၼ်းပဵၼ်ၽေးပဵၼ်ၾႆးၼၼ်ႉ ဢၼ်ၼၼ်ႉဢမ်ႇလႆႈၼႃႇ ထုၵ်ႇတီႈႁွင်ႉၵေႃႈႁွင်ႉဢိူဝ်ႈ ၼႆဝႃႈ။ လႄႈၵေႃႈၼႆႉ ပေႃးပဵၼ်ၼၼ်မႃးၼႆၵေႃႈ ပေႃးဝႃႈသိူဝ်မႃးၶူပ်းယဝ်ႉၼႆၵေႃႈ ႁႂ်ႈတိူၼ်သတိၵၼ်ၽွင်ႈ။ ထုၵ်ႇတီႈလိုပ်ႈမၼ်းၵေႃႈလိုပ်ႈ ထုၵ်ႇတီႈဢဝ်သုမ်ၾႆးလႄႈ ဢဝ်ၾႆးလိုပ်ႈမၼ်းၵေႃႈလႆႈ ၼႆၼၼ်ႉၼႃႇ။ ပေႃးပဵၼ်ၼၼ်မႃး ထိုင်ၶမ်ႈၶိုၼ်းဝၼ်းမႃးၼႆႉ မႃးၵၢပ်ႈဢဝ်ထႅင်ႈဝႃႈ ၵမ်းၼႆႉ ပေႃးမႃးၵၢပ်ႈမၼ်းၵေႃႈႁွင်ႉၼၼ်ႉၼႃႇ။ သိူဝ်မႃးၵၢပ်ႈၶႃႈဢေႃႈ ၸွႆႈၶႃႈၽွင်ႈ ၼႆၼႃႇ။ တိုၼ်းႁွင်ႉၵေႃႈ သိူဝ်ပေႃးဢဝ်ၵႂႃႇၼႃႇ ဢမ်ႇၸၢင်ႈႁဵတ်းႁိုဝ်လူး သိူဝ်ၵၢပ်ႈၵႂႃႇၵေႃႈ ဝႅၼ်ၶၢမ်ႈၵႂႃႇတၢင်းၽင်ႇပုၼ်ႉယဝ်ႉ။ ၵႂႃႇယူႇလွႆၽင်ႇပုၼ်ႉၼႃႇ။ ပေႃးၵႂႃႇယူႇလွႆၽင်ႇပုၼ်ႉယဝ်ႉၼႆၵေႃႈ ၶဝ်ၵေႃႈဢမ်ႇၸၢင်ႈႁဵတ်းႁိုဝ်ဢႃႈ၊ ၶဝ်ၵေႃႈယူႇၽင်ႇၼႆႉ တေၵႂႃႇဢဝ် တေၵႂႃႇၸွႆႈၵေႃႈ ဢမ်ႇၸၢင်ႈၸွႆႈဢႃႈ။ ပေႃးပဵၼ်ၼၼ်မႃးၼႆ ၶဝ်ၵေႃႈဢမ်ႇၸၢင်ႈႁဵတ်းႁိုဝ်ၼႃႇ။ ၶဝ်ၵေႃႈတႆႈလိုပ်ႈၸိုဝ်ႈၵေႃႈ မၼ်းဢမ်ႇမိူဝ်းလူး။ ၵမ်းၼႆႉၵေႃႈ မၼ်းၵေႃႈၵႂႃႇလႆႈၸုၼ်ႉဢသၢၵ်ႈမၼ်းယဝ်ႉ။ ၸဝ်ႈသင်ႇၶႃႇၼၼ်ႉ ၸဝ်ႈရႁၢၼ်းၼၼ်ႉ ၵမ်းၼႆႉၵေႃႈ သိူဝ်ၵေႃႈၶူပ်းဢဝ်ၼႃႇ။ ၶူပ်းဢဝ်တၢင်းၽႃႇတိၼ်မႃး မႃးၶိုၼ်ႈထိုင်တီႈတႃတိၼ်မၼ်းၼၼ်ႉ။ ၶဝ်ၵေႃႈဝႃႈ ၸဝ်ႈႁဝ်းပဵၼ်ႁိုဝ်ၼႆ မၼ်းၵေႃႈဢမ်ႇၸၢင်ႈႁဵတ်းႁိုဝ်။ ၶႃႈမေႃဝႆႉဝၢင်းၸႂ်ယူႇ မၼ်းတေၸဵပ်းႁိုဝ်ၵေႃႈဢမ်ႇႁူႉၼၼ်ႉ။ ၶႃဢၼ်ဝႃႈတႄႉ မၼ်းႁၢႆၵႂႃႇမိူဝ်ႈလႂ်ၵေႃႈဢမ်ႇႁူႉ။ ၸႂ်ဢၼ်ဝႃႈၵေႃႈ မၼ်းၽၼ်ၼႃႇ မၼ်းမီးၵႃႈၸဵပ်းၵူၺ်း။ ပေႃးႁဝ်းလႆႈၼင်ႈတြႃးၵႂႃႇ ႁဝ်းတေႁူႉ။ ပေႃးမိူဝ်ႈလႂ်တူဝ်ႁၢႆၸႂ်ႁၢႆၵႂႃႇၼႆႉ မီးၵႃႈၸဵပ်းဢၼ်လဵဝ်ၵူၺ်း။ ၸဵပ်းၵႂႃႇတင်းၼိူဝ်ႉတင်းတူဝ် ဢမ်ႇၸႂ်ႈဝႃႈမၼ်းၶူပ်းတီႈၶႃလႄႈ မၼ်းၸဵပ်းတီႈၶႃ ဢမ်ႇၸႂ်ႈ။ မၼ်းၸဵပ်းၵႂႃႇတင်းသဵင်ႈတင်းတူဝ် သၢၼ်ၵႂႃႇတင်းၼိူဝ်ႉတင်းတူဝ်။ ပေႃးမၼ်းလႆႈၸဵပ်းတီႈၼိုင်ႈယဝ်ႉၵေႃႈ ၶႃမၼ်းပဵၼ်ႁိုဝ်ၵေႃႈ ဢမ်ႇတၼ်းတူၺ်းယဝ်ႉဢႃႈ။ မၼ်းၵေႃႈယၵ်ႉမၢတ်ႈမၢႆပဵၼ်တြႃးၼၼ်ႉၼႃႇ။ ၸဵပ်းတီႈမၼ်းပဵၼ်ယူႇၼႆႉ မၼ်းဢမ်ႇၸႂ်ႈၵဝ်ၼၼ်ႉၼႃႇ။ ၶႃဢၼ်ဝႃႈၼႆႉ မၼ်းဢမ်ႇမီးၼၼ်ႉၼႃႇ။ မၼ်းၵေႃႈဝႃႈပွႆႇဝၢင်းၸဵပ်းၼၼ်ႉၼႃႇ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇၼၼ်ႉၵမ်းလဵဝ်ဢႃႈ။ ပေႃးပဵၼ်ၼၼ် မၼ်းၵေႃႈတူၵ်းပဵၼ်သေႃးတႃႇပၢၼ်ႇၵႂႃႇ။ မၼ်းၵေႃႈမေႃဝႆႉဝၢင်းၸႂ် ၶဝ်ၵေႃႈဝႃႈႁင်းမၼ်း မၼ်းဝႃႈ ၶႃႈမေႃဝႆႉဝၢင်းၸႂ်ယူႇ ၸဝ်ႈၶွႆႈပေမႆႈၸႂ်ဢႃႈ။ သိူဝ်ၵေႃႈၶူပ်းၶိုၼ်ႈမႃးတေႃႇထိုင်ႁူဝ်ၶဝ်ႇဢႃႈ။ ပေႃးၶူပ်းမႃးထိုင်ၸမ်ႁူဝ်ၶဝ်ႇၵေႃႈ တူၵ်းပဵၼ်သၵိတႃႇၵၢမ်ႇ။ ၵမ်းၼႆႉ ႁႂ်ႈၵႂႃႇမႃးၶူပ်းၶိုၼ်ႈမႃးတေႃႇထိုင်ဢႅဝ်ဢႃႈ။ ပေႃးထိုင်ဢႅဝ်မႃးယဝ်ႉၵေႃႈ တူၵ်းပဵၼ်ဢၼႃႇၵၢမ်ႇ။ ပေႃးၶူပ်းဢဝ်ဢႅဝ်ၶိုၼ်ႈထိုင်ၸမ်ႁူဝ်ၸႂ်ယဝ်ႉၼႆၵေႃႈ တူၵ်းပဵၼ်ရႁၼ်းတႃႇၵႂႃႇ လႆႈၼိပ်ႉပၢၼ်ႇၵႂႃႇၵမ်းလဵဝ်။ ဢၼ်ၼႆႉႁဝ်းဝႃႈပဵၼ်သင်လႃႇ ပဵၼ်ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇၼၼ်ႉ။ ပေႃးမၼ်းၸဵပ်း ပေႃးတၢၼ်ႇၼၼ်ႉ မၼ်းဢမ်ႇတၼ်းႁၼ်တူဝ်ႁၼ်သင်ယဝ်ႉဢႃႈ။ ပေႃးဝႃႈမၼ်းၸဵပ်းယဝ်ႉၼႆ မၼ်းၶူပ်းယဝ်ႉၼႆတႄႉ မၼ်းၸဵပ်းသၢၼ်ၵႂႃႇတင်းတူဝ်ၵမ်းလဵဝ်ဢႃႈ။ မၼ်းဢမ်ႇတၼ်းႁၼ်ဝႃႈပဵၼ်တူဝ်ပဵၼ်ၸႂ်ဢႃႈ။ မၼ်းတေတၢႆမၢၼ်ႇမၢၼ်ႇယဝ်ႉၼႃႇ။ တူဝ်ၵေႃႈၸုၼ်ႉ ၸႂ်ၵေႃႈၸုၼ်ႉယဝ်ႉလူး။ ၵူၺ်းၵႃႈ သမ်ႉတေလႆႈႁတ်းၸုၼ်ႉၸဵပ်းထႅင်ႈၼၼ်ႉၼႃႇၼၼ်ႉ။ ပေႃးႁတ်းၸုၼ်ႉၸဵပ်းလႄႈၵေႃႈ လႆႈၵမ်းလဵဝ်။ မၢင်ပွၵ်ႈ မၼ်းၸုၼ်ႉတူဝ်ၸုၼ်ႉၸႂ်လႆႈ ပေႃးမၼ်းၸဵပ်းမႃးၼႆႉ မၼ်းၶႂ်ႈၶၢမ်ႇလႆႈဢႃႈ။ ၸင်ႇဝႃႈ ဢၼ်ၼႆႉ ႁဝ်းဝႃႈ တီႈမၢႆတွင်း တီႈဢၼ်ပဵၼ်သႃႇသၼသၢၵ်ႈသေႇ မၼ်းၶဝ်ႈယူႇၼႂ်းဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇၼႃႇ။ ပေႃးမၼ်းထိုင်ၶိင်ႇၼၼ်ႉမႃးၼႆႉ မၼ်းၸဵပ်းၵႂႃႇသဵင်ႈသဵင်ႈၼႆႉ တူဝ်ၵေႃႈမီးတီႈလႂ်ၵေႃႈ ဢမ်ႇႁူႉ ႁၢႆၵႂႃႇမူတ်းဢႃႈ။ ဢမ်ႇတၼ်းၵႂႃႇဝႃႈပဵၼ်ႁူဝ်ပဵၼ်ၶႃပဵၼ်မိုဝ်းတီႈလႂ်ဢႃႈ။ ၸႂ်ၼၼ်ႉၵေႃႈ ၵႂႃႇတၢင်းလႂ်ၵေႃႈ ဢမ်ႇႁူႉဢႃႈ။ မၼ်းၵေႃႈယူႇတီႈၸဵပ်းသဵင်ႈသဵင်ႈဢႃႈ။ မၼ်းၵေႃႈယူႇတီႈဢၼ်သိူဝ်ၶူပ်းၼၼ်ႉၼႃႇ။ မၼ်းၵေႃႈၸဵပ်းယူႇတီႈၼၼ်ႈသဵင်ႈသဵင်ႈဢႃႈဝႃႈ။ ပေႃးႁတ်းႁတ်းတီႈၼၼ်ႈၼႆႉၵေႃႈ ႁွင်ႉဝႃႈ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ။ ၸဵပ်းၼႆႉ မၼ်းဢမ်ႇၸႂ်ႈၵဝ် ဢၼတ်ႉတႃႇ။ ၵဝ်ၸဵပ်း ၵဝ်ဢမ်ႇမီးၼႃႇ။ ၸဵပ်း ၵဝ်ၸဵပ်းၼႆႉ ဢမ်ႇမီးၼႆႉ ပေႃးတေဝႃႈတႄႉ မၼ်းပဵၼ်ၸိူင်ႉၼႆ။ ၸဵပ်း ၵဝ် ၵဝ်ၸဵပ်း ၸဵပ်းၵေႃႈဢမ်ႇမီး ၵဝ်ၼၼ်ႉၵေႃႈဢမ်ႇမီးၼႃႇ။ ပွႆႇၽႃႈဝၢင်းၸိူင်ႉၼၼ်တိၵ်းတိၵ်းၵူၺ်း။ ၵဝ်ၼႆႉဢမ်ႇမီးၼႂ်းၸဵပ်း ၸဵပ်းၼႆႉဢမ်ႇမီးၼႂ်းၵဝ် ၵဝ်ၼႆႉဢမ်ႇပဵၼ်ၸဵပ်း ၸဵပ်းၼႆႉသမ်ႉဢမ်ႇပဵၼ်ၵဝ်။ ပေႃးႁဵတ်းၸိူင်ႉၼႆယဝ်ႉၵေႃႈ မၼ်းၵေႃႈၶိုၼ်ႈၵမ်းလဵဝ်ၵၼ် ၼိုင်ႈမၵ်ႉၼိုင်ႈၽူဝ်ႇ ၼိုင်ႈမၵ်ႉၼိုင်ႈၽူဝ်ႇ ႁွတ်ႈၸွတ်ႇထိုင်ပဵၼ်ဢရထၽူဝ်ႇၵႂႃႇ။ ဢၼ်ၼႆႉႁဝ်းဝႃႈ လွင်ႈတၢင်းဝေႇတၼႃႇ လွင်ႈတၢင်းတီႈဢၼ်ႁဝ်းထုၵ်ႇလီႁူႉ လွင်ႈဝေႇတၼႃႇၼႆႉ မၼ်းမွၵ်ႈၵႃႈၼၼ်ႉၵွၼ်ႇၼႃႇ။ ဢၼ်ႁဝ်းၼႆႉ မၼ်းၼင်ႇ ယင်းဢမ်ႇမီးသင်မႃးၶူပ်းလူး။ ယင်းဢမ်ႇမီးသိူဝ်မႃးၶူပ်းၼႃႇ၊ ယင်းဢမ်ႇမီးၽႂ်မႃးတွႆႇပၼ်ႁဝ်းလူး။ ႁဝ်းယင်းယူႇၵတ်းၵတ်းယဵၼ်ယဵၼ်ၼႃႇ၊ ႁဝ်းသမ်ႉၵူဝ်ၽိူဝ်ႇႁဝ်းၶိုၼ်း ၵူဝ်ၽီႁဝ်းၶိုၼ်း ၵႃႈၼၼ်ႉၼႆႉ။ ဢၼ်ၼၼ်ႉ ပိူၼ်ႈသမ်ႉ သိူဝ်ပိူၼ်ႈၶူပ်းတႄႉလူး။ မၢင်ၸဝ်ႈမၢင်ပႃး ၸၢင်ႉယဵပ်ႇၼႆႉၵေႃႈမီး ပိူၼ်ႈၶဝ်ႈၼႂ်းထိူၼ်ႇၼႂ်းပႃႇ ဢၼ်ၺႃးၽီႁၢႆႉဝႃႈ ၺႃးသိူဝ်ၺႃးမီဝႃႈ ၸိူင်ႉၼႆ။ ဢဝ်ဢသၢၵ်ႈလႅၵ်ႈဢဝ် ဢသၢၵ်ႈလႅၵ်ႈၸိူင်ႉ ဢၼ်ပိူၼ်ႈၸိူၵ်ႈၵႂႃႇလႄႇထိူၼ်ႇလႄႇပႃႇၼၼ်ႉ ဢၼ်ပိူၼ်ႈႁွင်ႉဝႃႈ ထုတင်ႇၵဝတ်ႉၼၼ်ႉ ပေႃးတေလႆႈႁၢႆႉၶဝ်ၵႂႃႇတီႈၼၼ်ႈၼႃႇ ဢဝ်ဢသၢၵ်ႈလႅၵ်ႈဢဝ်ဢႃႈ ဝႆႉၸႂ်ၸိူင်ႉႁိုဝ်ၼႆ လူႇတၢၼ်းပၼ်ၽြႃးတြႃးသင်ႇၶႃႇယဝ်ႉဢႃႈ။ ဢဝ်သိၼ်ၼႆႉပဵၼ်ဢၼ်ႁႄႉႁပ်ႉတပ်ႉယဝ်ႉဢႃႈ။ ပေႃးထုၵ်ႇတေလႆႈတၢႆၵေႃႈ ပွႆႇမၼ်းတၢႆဢႃႈ၊ ပေႃးဢမ်ႇတၢႆၵေႃႈ ႁႂ်ႈမၼ်းပေႃးလီၼၼ်ႉၼႃႇ။ ပေႃးဢမ်ႇလီၵေႃႈ လူဝ်ႇတၢႆ၊ ပေႃးဢမ်ႇတၢႆၵေႃႈ လူဝ်ႇလီၼၼ်ႉၼႃႇ။ ဢဝ်ဢသၢၵ်ႈၸုၼ်ႉဢဝ်ၸိူင်ႉၼၼ်ၼႃႇ။ ပေႃးတေလႆႈတြႃးၵေႃႈ တေဢမ်ႇတၢႆၼင်ႇၵဝ်ႇၼႃႇ။ ပေႃးဢမ်ႇလႆႈတြႃးၵေႃႈ ပေႃးဝႃႈမၼ်းထုၵ်ႇပဵၼ်ဝိပႃႇၵဝူတ်ႈ ႁဝ်းလႆႈႁႅမ်ပိူၼ်ႈဝႆႉၵေႃႈ ဢမ်ႇၸၢင်ႈႁဵတ်းႁိုဝ်၊ ႁဝ်းၵေႃႈ ၵႃႈလႆႈပၼ်မၼ်းၵိၼ်ၵႄႈ။ သိူဝ်ၼၼ်ႉ ပေႃးႁဝ်းယၢမ်ႈႁႅမ်ၵၼ်မႃး ႁဝ်းပေယၢမ်ႈပဵၼ်ယၢၼ်ႇသူႇၵၼ်မႃးၵေႃႈ တိူင်းမၼ်း ဝႆႉၸႂ်ၸိူင်ႉၼၼ်။ ဢီႈသင်ၵေႃႈ ပေႃးႁဝ်းဢမ်ႇယၢမ်ႈႁဵတ်းၵၼ်မႃးၼႆၵေႃႈ မၼ်းလႃးလီးတၢႆၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ႁဝ်းမႃးၼင်ႈၵၢၼ်တြႃးၼႆႉ ၼႆၵေႃႈ မိူၼ်ၼၼ်ၼင်ႇၵဝ်ႇ။ ႁဝ်းတေလႆႈႁတ်းၸုၼ်ႉၼႃႇ။ ပေႃးႁဝ်းမႃးတႅၵ်ႈၼိူင်းၵၼ်ၼႆ ၵႆၾႃႉလႄႈလိၼ်ၼေႃႈ။ ပေႃးၼႆႉ တႅၵ်ႈဢဝ်ၸဝ်ႈရႁၢၼ်းၼၼ်ႉ ဢၼ်ၼႆႉပဵၼ်သိူဝ်ၶူပ်းတႄႉၼႃႇ၊ မၼ်းဢမ်ႇၸႂ်ႈၶူပ်းလဵၼ်ႈၼေႃႈ။ ဢၼ်ၼႆႉ မၼ်းဢမ်ႇမီးသင်မႃးၶူပ်းၼႃႇ။ ဢတ်ႉတၵေႃႈၶူပ်းႁဝ်း ၵဝ်ၶူပ်းႁဝ်းၶိုၼ်းၼႃႇ။ တၢင်းႁၼ်ႁဝ်း တၢင်းႁၼ်ႁဝ်းသမ်ႉၽိတ်းႁဝ်းၶိုၼ်းၼႃႇ၊ တၢင်းဝူၼ်ႉႁဝ်းသမ်ႉၽိတ်းႁဝ်းၶိုၼ်းၼႃႇ၊ တၢင်းႁၼ်ႁဝ်းသမ်ႉယႃႉႁဝ်းၶိုၼ်း၊ တၢင်းဝူၼ်ႉႁဝ်းသမ်ႉယႃႉႁဝ်းၶိုၼ်းၵူၺ်းၼင်ႇၵဝ်ႇ။ ဢၼ်ႁဝ်းလီၵူဝ်ၼႆႉ သမ်ႉႁဝ်းသမ်ႉၵူဝ် သမ်ႉၶိုၼ်းၵူဝ်ၽိူဝ်ႉႁဝ်းၽီႁဝ်းၶိုၼ်းၼၼ်ႉၼႃႇ။ ၸင်ႇဝႃႈတေလႆႈဢဝ်ၽိူဝ်ႉဢဝ်ၽီၸဝ်ႈၵဝ်ႇၼႆႉဢွၵ်ႇဢႃႈ၊ ယႃႇပေၵူဝ်။ ပေႃးပဵၼ်ၼၼ်ၼႆၵေႃႈ ႁဝ်းတေၽၢၼ်ႇၵႂႃႇ ၼႂ်းလွင်ႈတၢင်းဝေႇတၼႃႇ ၼႃႇမၶၼ်ႇထႃႇ ဢၼတ်ႉတႃႇ တူဝ်ၼႆႉၵမ်းလဵဝ်။ ဢၼ်ၼႆႉႁဝ်းဝႃႈ မၼ်းတႅၵ်ႈၼိူင်းလႆႈၵႃႈ လွင်ႈတၢင်းဝေႇတၼႃႇၼၼ်ႉ။ ၸင်ႇဝႃႈ ပေႃးဝေႇတၼႃႇမၼ်းမႃးၸူးပဵၼ်ဢၼ်ၼိုင်ႈဢၼ်လဵဝ်ယဝ်ႉၼႆ ပိူၼ်ႈႁွင်ႉဝႃႈပဵၼ်ဢၼုလေႃးမၺၢၼ်ႇၼၼ်ႉၼႃႇ။ ၵွပ်ႈပိူဝ်ႈၼႂ်းသဵၼ်ႈတၢင်းသၢမ်သဵၼ်ႈၼႆႉ ၼႂ်းသဵၼ်ႈတၢင်းသၢမ်သဵၼ်ႈၼႆႉ မၼ်းတေမီးသဵၼ်ႈတၢင်းတုၵ်ႉၶဝေႇတၼႃႇ၊ သုၶဝေႇတၼႃႇ၊ ဢုပဵၵ်ႉၶႃႇဝေႇတၼႃႇၼႃႇ။ မိူဝ်ႈမၼ်းၵႂႃႇယူႇၼႂ်းၵၢင်ၶႄႇၼၼ်ႉ ႁဝ်းတေႁဵတ်းၸိူင်ႉႁိုဝ်သိုပ်ႇၵႂႃႇ။ ၵမ်ႈၼမ်ၼႆႉ ၼႂ်း 100 ပုၼ်ႈ 99 ပုၼ်ႈၼႆႉ မၼ်းတိုၼ်းဢမ်ႇၶႂ်ႈၵႂႃႇဢၼ်တုၵ်ႉၶၼၼ်ႉ။ မိူၼ်ႁဝ်းယၢင်ႈၶၢဝ်းတၢင်းဢႃႈ ပေႃးၵႂႃႇသဵၼ်ႈတၢင်းၼႆႉ မၼ်းယၢပ်ႇ မၼ်းၽိုတ်ႇ ၵူၺ်းၵႃႈ မၼ်းသိုဝ်ႈယူႇ။ ၵူၺ်းၵႃႈ မၼ်းယၢပ်ႇဢိတ်းၼိုင်ႈ မၼ်းတေလႆႈၶိုၼ်ႈႁူၺ်ႈၶိုၼ်ႈလွႆ။ ပေႃးၵႂႃႇႁူၺ်ႈၼႆႉၼႆႉ ၽီၵေႃႈႁၢႆႉ သိူဝ်ၵေႃႈႁၢႆႉ မီၵေႃႈႁၢႆႉ ပေႃးဢမ်ႇသၢင်ႇထုၵ်ႇ။ ပေႃးၵႂႃႇၼွၼ်းၼႂ်းထိူၼ်ႇၼႂ်းပႃႇၼႆႉၵေႃႈ မၼ်းၵၢပ်ႈၵႂႃႇ ၼႆႉ မၼ်းပွင်ႇဝႃႈၸိူင်ႉၼၼ်ၼႃႇ။ ပေႃးၵႂႃႇသဵၼ်ႈတၢင်းၼႆႉတႄႉ မၼ်းၵူင်ႉဢိတ်းၼိုင်ႈ မၼ်းၵႆဢိတ်းၼိုင်ႈ တေလိူၵ်ႈၵႂႃႇသဵၼ်ႈတၢင်းလႂ်ၼႆၼႃႇ။ ၵူၺ်းၵႃႈ သဵၼ်ႈတၢင်းၼႆႉ မၼ်းယၢဝ်းပူၼ်ႉၼေႃႈ။ ပေႃးၶႂ်ႈၵႂႃႇသိုဝ်ႈသိုဝ်ႈ မၼ်းထိုင်ဝႆးဝႆးတႄႉၵေႃႈ လူဝ်ႇၵႂႃႇသဵၼ်ႈၼႆႉဢႃႈ။ ၵမ်ႈၼမ်ၼႆႉ ၵူၼ်းၼႆႉ တေလိူၵ်ႈၵႂႃႇသဵၼ်ႈတၢင်းသုၶ သဵၼ်ႈတၢင်းဢုပဵၵ်ႉၶႃႇၵူၺ်း။ သဵၼ်ႈတၢင်းတုၵ်ႉၶၼႆႉ ဢမ်ႇမီးၽႂ်ၶႂ်ႈၵႂႃႇ ၵွပ်ႈပိူဝ်ႈႁၵ်ႉတူဝ်ၵူဝ်တၢႆၼႃႇ။ ပေႃးၶႂ်ႈၵႂႃႇၼႆၵေႃႈ ပေႃးၶႂ်ႈၵႂႃႇဝႆးႁွတ်ႈဝႆးၼႆၵေႃႈ ႁဝ်းလူဝ်ႇၵႂႃႇဢၼ်ယၢပ်ႇဢွၼ်တၢင်းၼၼ်ႉၼႃႇ မၼ်းၸင်ႇတေထိုင်ဝႆး။ လူဝ်ႇၶၢမ်ႇယၢပ်ႇဢွၼ်တၢင်းၼႃႇ ယႃႇပေသႃႇဢွၼ်တၢင်း။ ပေႃးမၼ်းသႃႇ မၼ်းယၢမ်ႈဢဝ် ၵူၼ်းႁဝ်းၼႆႉ ပေႃးမၼ်းယၢမ်ႈမူၼ်ႈယၢမ်ႈပျေႃႇၼႆ တေႁႂ်ႈမၼ်းတုၵ်ႉၶ မၼ်းဢမ်ႇၶႂ်ႈႁဵတ်းယဝ်ႉ။ တူၺ်းဢဝ်လုၵ်ႈဢွၼ်ႇႁဝ်းမိူဝ်ႈလဵဝ်ၼႆႉ ပေႃးယူႇဝၢၼ်ႈၼွၵ်ႈၼႃးပၢင်ႇ ႁဵတ်းႁႆႈႁဵတ်းသူၼ် ၶဝ်ယၢမ်ႈႁဵတ်းႁႆႈႁဵတ်းသူၼ်ႁဵတ်းၼႃးၼႆႉ ၵေႃႈၼႆ ပေႃးဢဝ်ၶဝ်ၵႂႃႇယူႇၼႂ်းဝၢၼ်ႈၼႂ်းမိူင်းၼႂ်းဝဵင်းၼႆႉ ပေႃးၶဝ်မေႃဢုပ်ႇမေႃလၢတ်ႈမေႃၸႃ ၶဝ်မေႃၵႃႉမေႃၶၢႆမႃး ၶဝ်ဢမ်ႇမႃးႁဵတ်းဢဝ်ဢႃႈ။ ႁႆႈသူၼ်ဢၼ်ဝႃႈၼၼ်ႉ ၶဝ်တိုၼ်းဢမ်ႇမႃးဢဝ်ဢႃႈ။ မိူၼ်ၼၼ်ၼင်ႇၵဝ်ႇ ပေႃးမၼ်းယၢမ်ႈပျေႃႇယၢမ်ႈမူၼ်ႈယဝ်ႉၼႆၵေႃႈ တုၵ်ႉၶဢိတ်းဢွၼ်ႇဢီႈၼိုင်ႈ။ ပေႃးလႅတ်ႇထွင်ႇမႃးၼႆသင် ၵတ်းပူၼ်ႉမႆႈပူၼ်ႉၵေႃႈ ဢမ်ႇၶႂ်ႈၶၢမ်ႇဢဝ်။ မၼ်းမိူၼ်ၼၼ်ၼင်ႇၵဝ်ႇ ပေႃးႁဝ်းဢမ်ႇၶၢမ်ႇတူၺ်း လွင်ႈတၢင်းၸဵပ်းတၢင်းသႅပ်ႇတၢင်းမႆႈၼၼ်ႉ ဢီႈသင်ၵေႃႈ ႁဝ်းလူဝ်ႇလႆႈၶၢမ်ႇယၢပ်ႇဢွၼ်တၢင်း၊ ႁဝ်းလူဝ်ႇလႆႈယိူၼ်ႉယၢပ်ႇဢွၼ်တၢင်း၊ ႁဝ်းလူဝ်ႇၽၢၼ်ႇဢၼ်လွင်ႈတၢင်းယၢပ်ႇၼႆႉဢွၼ်တၢင်း။ ပေႃးႁဝ်းၽၢၼ်ႇလွင်ႈတၢင်းယၢပ်ႇ လွင်ႈတၢင်းတုၵ်ႉၶလႄႈၼႆႉ တၢင်းၼႃႈတႄႉ မၼ်းဢမ်ႇလီၵူဝ်သင်ဢိတ်းဢႃႈ။ မၼ်းပဵၼ်ဢၼ်ငၢႆႈလူမ်ၵႂႃႇ။ ပေႃးႁဝ်းဢမ်ႇၽၢၼ်ႇလႃးလႃးၼႆၼႆႉ ပေႃးဝၼ်းၼိုင်ႈၸဝ်ႉၸဝ်ႉ ဢသၢၵ်ႈႁဝ်းသမ်ႉၵႄႇထဝ်ႈမႃးလီလီလူး။ ပေႃးဢသၢၵ်ႈထဝ်ႈမႃးၼႆၵေႃႈ ဢသၢၵ်ႈၼမ်မႃး ႁဝ်းသမ်ႉဢမ်ႇႁဵတ်းၵၢၼ်တြႃးၼႆၵေႃႈ ထဝ်ႈၵေႃႈပိူဝ်ႈၵိၼ်ၶဝ်ႈၵူၺ်းဝႃႈ၊ ဢသၢၵ်ႈယၢဝ်းၵေႃႈပိူဝ်ႈယူႇႁိုင်ၵူၺ်းဝႃႈ၊ ယူႇပဵၼ် 100 ပီၵေႃႈဢမ်ႇမီးၽွၼ်းလီသင်ဝႃႈ။ ထဝ်ႈၵေႃႈပိူဝ်ႈၵိၼ်ၶဝ်ႈဝႃႈ၊ ဢသၢၵ်ႈယၢဝ်းၵေႃႈပိူဝ်ႈယူႇႁိုင်ၵူၺ်းဝႃႈ။ ပေႃးမႃးႁၼ်သၽေႃးဢၼ်ၼၼ်ႉ တုၵ်ႉၶပဵၼ်ဢၼတ်ႉတ ယုမ်ႇယမ်ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတ။ ဢမ်ႇႁၼ်ၵူႈဝၼ်း ဢမ်ႇႁၼ်ၵူႈၶိင်ႇၼႆၵေႃႈ ႁၼ်ၸူဝ်ႈလဵၵ်ႉမိုဝ်းဢွၼ်ႇၵမ်းလဵဝ်ၼႆၵေႃႈ ယင်းမီးၵႃႈမီးၶၼ်လိူဝ်ဢၼ်ၵူၼ်းဢသၢၵ်ႈ 100 ပီဝႃႈ။ ႁဝ်းႁၼ်ၸူဝ်ႈၵႅပ်ႉၸူဝ်ႈၶၢဝ်းဝႆႉၵေႃႈ ၼမ်ႉတွၼ်းၽွၼ်းလီ ၼမ်ႉမျၢတ်ႈမၼ်းၼႆႉ မီးတၢၼ်ႇၼၼ်ႉၼေႃႈ။ ပေႃးမႃးၼႂ်းလိၵ်ႈၼႂ်းလၢႆးၼႆႉ မၼ်းဝႃႈပဵၼ်လူႉၼႆႉ ႁၼ်ပဵၼ်လူႉ ၸူဝ်ႈလဵၵ်ႉမိူဝ်ႈဢွၼ်ႇၵမ်းလဵဝ် ယင်းမီးၵႃႈၶၼ်ၼႂ်းၵူၼ်းဢၼ်ဢမ်ႇႁၼ်သေပွၵ်ႈၼၼ်ႉ ဢမ်ႇႁၼ်ပဵၼ်လူႉသေပွၵ်ႈၼၼ်ႉ ဢသၢၵ်ႈမီးပဵၼ်ပၢၵ်ႇၵေႃႈ ဢမ်ႇပႆႇႁၼ်ပဵၼ်လူႉသေပွၵ်ႈၼၼ်ႉ ယင်းဢမ်ႇမီးဢၵျူဝ်းသင်ဝႃႈ။ ၵူၼ်းမႃးတူၺ်းၼိုင်ႈ ၸူဝ်ႈၵႅပ်ႉဢွၼ်ႇၵမ်းလဵဝ် ႁၼ်ပဵၼ်လူႉၵေႃႈ ယင်းမီးၵႃႈမီးၶၼ်ၼႂ်းၵူၼ်းဢၼ်ဢသၢၵ်ႈပၢၵ်ႇဝႃႈ။ ဢသၢၵ်ႈၶဝ်ယၢဝ်းၵေႃႈ ယႃႇပေၵႂႃႇဢၢမ်း ပေႃးဢမ်ႇႁူႉၸၵ်းတြႃးၼႆၵေႃႈ သုမ်းလွၵ်ႇသုမ်းလၢႆၵူၺ်းဝႃႈ။ မိူၼ်ႁဝ်းဝႃႈမႃးမိူဝ်ႈၸဝ်ႉၼႃႇ ထဝ်ႈၵေႃႈပိူဝ်ႈၵိၼ်ၶဝ်ႈ ဢသၢၵ်ႈယၢဝ်းၵေႃႈပိူဝ်ႈယူႇႁိုင်။ ၵေႃႈၼႆႉ မၼ်းမျၢတ်ႈလိူဝ်ပဵၼ်လူႉ မၼ်းပဵၼ်သင်ၼႆ လီလႆႈႁူႉၸၵ်းတုၵ်ႉၶဝႃႈ။ ပေႃးဢမ်ႇႁူႉၸၵ်းတုၵ်ႉၶ ႁူႉၸၵ်းပဵၼ်လူႉ ပဵၼ်လူႉၵေႃႈ မၼ်းယဝ်ႉ မၼ်းပဵၼ်တီႈဢၼ်ယဝ်ႉၵၢၼ်ယဝ်ႉတူဝ်ႈၵႂႃႇ။ ပေႃးမၼ်းပႆႇတဵမ်တိူဝ်ႉ ပေႃးၵူၼ်းႁဝ်း ပေႃးမၼ်းႁူႉတုၵ်ႉၶ မၼ်းထၢင်ႇဝႃႈပဵၼ်သုၶ တိၵ်းတိၵ်း ၶႂ်ႈသူးတွင်းမုင်ႈမွင်း ၶႂ်ႈၵိူတ်ႇၶႂ်ႈတၢႆတိၵ်းတိၵ်း ၵွပ်ႈပိူဝ်ႈမၼ်းပွင်ႇတုၵ်ႉၶၼၼ်ႉ မၼ်းၸင်ႇတေလႆႈႁၼ်တုၵ်ႉၶ။ ပေႃးႁၼ်တုၵ်ႉၶၵေႃႈ သမ်ႉၶႅၼ်းလိူဝ်ဢၼ်ႁၼ်ပဵၼ်လူႉဢႃႈ။ ပေႃးႁၼ်ဢၼတ်ႉတၼႆႉ မၼ်းယဝ်ႉမူတ်းမူတ်းၵမ်းလဵဝ်ဢႃႈ။ မၼ်းႁၼ်လႆႈထိုင်ဢၼိၸ်ႉၸလႄႈတုၵ်ႉၶၵမ်းလဵဝ်။ ၵွပ်ႈပိူဝ်ႈသဵၼ်ႈတၢင်းတႃႇတေလႆႈဢမတၼၼ်ႉ တေလႆႈႁၼ်ဢၼတ်ႉတ။ ပေႃးႁၼ်ဢၼတ်ႉတ မၼ်းၸင်ႇတေလႆႈဢမတလႆႈ။ ပေႃးႁၼ်တုၵ်ႉၶၼႆႉၼႆႉ မၼ်းတေၽႃႇဝၢင်းသၵ်ႉၵႃႇယတိတ်ႉထိ ၵူၺ်းၵႃႈမၼ်းၶၢပ်ႇ မၼ်းၽႃႇဝၢင်းလႆႈၸိူင်ႉၼၼ် ၸူဝ်ႈၵႅပ်ႉၸူဝ်ႈၶၢဝ်းဝႆႉ။ ပေႃးမၼ်းႁၼ်ဢၼိၸ်ႉၸၼႆႉ မၼ်းတေၽႃႇဝၢင်းလႆႈ မီးတၢင်းႁၼ်ၽိတ်း မိတ်ႉသႃႇတိတ်ႉထိ ၵူၺ်းၵႃႈမၼ်းၶၢတ်ႇလႆႈ ပေႃးမၼ်းမႃးၵိုၵ်းၸွမ်းဢၼတ်ႉတၼၼ်ႉ မၼ်းမီးလွင်ႈတၢင်းႁၼ် ၵူၺ်းၵႃႈလွင်ႈတၢင်းဝူၼ်ႉလႅပ်ႈတတ်း မၼ်းမီးၵမ်းမႃးၵေႃႈထွႆၶိုၼ်းဢဝ်။ ပေႃးမၼ်းၵႂႃႇယူႇၼႂ်းၵၢင်ၵႄႈ လီၵႂႃႇၸိူဝ်းဢမ်ႇၸၢင်ႈၵႂႃႇ လူၵ်ႉၵႃႈလႆႈပွၵ်ႈၶိုၼ်းတိၵ်းတိၵ်း ထွႆပွၵ်ႈၶိုၼ်းတိၵ်းတိၵ်း။ မၼ်းႁဵတ်းႁႂ်ႈထိုင်တီႈထိုင်တၢင်း ယဝ်ႉတူဝ်ႈလီငၢမ်းလႆႈ။ ၵွပ်ႈပိူဝ်ႈၼၼ် ပေႃးဢၼတ်ႉတယဝ်ႉၼႆၼႆႉ မၼ်းတိုၼ်းယဝ်ႉတူဝ်ႈလီငၢမ်းၵႂႃႇ။ ပဵၼ်လူႉဢၼ်ဝႃႈၼႆႉ ၵမ်းၵေႃႈလူႉ ပေႃးဝူၼ်ႉဢၼတ်ႉတၼႆႉ ဢၼ်ႁဝ်းယၢမ်ႈၽိုၵ်းပဵၼ်လူႉမႃးၼႆႉ မၢင်ပွၵ်ႈႁဝ်းၽိုၵ်းမႃး ဢၼ်ႁူဝ်သိပ်းသိပ်းပီ ဢမ်ႇပႆႇၺႃးႁေ ပွၵ်ႈၵေႃႈမီး။ ၵူၺ်းၵႃႈ ပေႃးဢဝ်ဢၼတ်ႉတမႃးတတ်းယဝ်ႉၼႆၼႆႉ ၵမ်းၵေႃႈ ဢဝ်ဝေႇတၼႃႇဝႃႈၼႆႉ လူႉၵႂႃႇ။ မၢင်ပွၵ်ႈ ဝေႇတၼႃႇဢိတ်းဢွၼ်ႇလူႉလႄႈသင် ဝေႇတၼႃႇလူင်လူႉလႄႈသင်ၼၼ်ႉ ပိူၼ်ႈႁွင်ႉဝႃႈပဵၼ်လူႉဢၼ်ၼၼ်ႉ။ မၢင်ပွၵ်ႈတူၺ်း တေႃႇထိုင်ၸဵပ်းမၼ်း ပေႃးႁၢႆၵႂႃႇသဵင်ႈသဵင်ႈ တုၵ်ႉၶတီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆႉ ပေႃးပျေႃႇမူၼ်ႈသိူဝ်းၵႂႃႇသဵင်ႈသဵင်ႈ ၸိူင်ႉၼႆ ပေႃးမၼ်းဢဝ်ဢၼတ်ႉတၼႆႉ မၼ်းတေထူပ်းဢႃႈ မၼ်းတေထူပ်းတေၺႃးမႃး။ မၢင်ပွၵ်ႈ ဝေႇတၼႃႇလဵၵ်ႉ ဝေႇတၼႃႇဢွၼ်ႇလူႉ ပေႃးဝၢႆးသေၼၼ်ႉမႃးၼႆႉ ဝေႇတၼႃႇယႂ်ႇ ဝေႇတၼႃႇယႂ်ႇ မိူၼ်ၼင်ႇၵွင်တုၵ်ႉၶလူင် တီႈမၼ်းထိမ်ႈ မၼ်းတႅင်း မၼ်းသွၵ်ႈ မၼ်းတမ် ဢဝ်ၵူႈၽၢႆႇၵူႈပၢႆးၼႆႉ ဢဝ်လူႉပႅတ်ႈသဵင်ႈသဵင်ႈ သုၶၼႆႉ ၵိူတ်ႇၶိုၼ်ႈမႃး။ မိူဝ်ႈသုၶၵိူတ်ႇၶိုၼ်ႈမႃးၼၼ်ႉ ၸႂ်မၼ်းၵေႃႈယင်း ဢမ်ႇပႆႇပိူင်ႈတိူဝ်ႉ၊ ၵူၺ်းၵႃႈ မၼ်းပျေႃႇတူဝ်ပျေႃႇၸႂ်ၸိူင်ႉၼၼ်ၵူၺ်း။ ၵေႃႈၼႆ ပေႃးမိူဝ်ႈလႂ်ၼႆႉ မၼ်းတတ်းဢတ်ႉတတိတ်ႉထိ ဝိၸိၵိတ်ႉသႃႇ တူၵ်းၶၢတ်ႇၵႂႃႇယဝ်ႉဢႃႈ၊ မိူဝ်ႈၼၼ်ႉၼႃႇ မၼ်းၸင်ႇတေဝဝ်တူဝ်ဝဝ်ၸႂ်။ မၼ်းၸင်ႇတေမီးလွင်ႈတၢင်း ၸႂ်တိတ်းၸႂ်ၸပ်းၸႂ်ပႅၼ်း၊ မၼ်းၸင်ႇတေႁွင်ႉဝႃႈ ၶၢမ်ႈပူၼ်ႉလႆႈ ၼႂ်းၵႃႇမေႃးၶ။ ၼႂ်းမေႃးၶလူင်သီႇမႄႈၼႆႉ မၼ်းၶၢမ်ႈပူၼ်ႉၵႂႃႇၽင်ႇပူၼ်ႉလႆႈဢေႃႈ။ မၼ်းၵေႃႈၵႂႃႇပဵၼ်ၶၼ်ႈပဵၼ်တွၼ်ႈၵႂႃႇၸိူင်ႉၼၼ်ၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆႉ ပေႃးႁဝ်းတေသိုပ်ႇ ဝူၼ်ႉဢၼိၸ်ႉၸၼိုင်ႈဢၼ်လဵဝ်ၼႆႉၵေႃႈ မၼ်းယဝ်ႉၼၼ်ႉၼႃႇ။ ၵွပ်ႈပိူဝ်ႈဢၼိၸ်ႉၸၼႆႉ တုၵ်ႉၶၼႆႉ မၼ်းတိုၼ်းႁဵတ်းၵၢၼ်ယူႇ တင်းဝၼ်းတင်းဝၼ်းဢႃႈ။ ႁဝ်းဢမ်ႇဝူၼ်ႉၵေႃႈ မၼ်းတိုၼ်းပဵၼ်ၵၢၼ်မၼ်းယူႇယဝ်ႉ ဢၼိၸ်ႉၸၼၼ်ႉ။ မိူဝ်ႈၵၢင်ၼႂ်ၸဝ်ႉလႄႈ မိူဝ်ႈလဵဝ် ပေႃးပဵၼ်ဢၼိၸ်ႉၸဢဝ်ၼႃႇ။ မိူဝ်ႈၶၢၼ်ၸႂ် တုၵ်ႉၶၶၢၼ်ၸႂ်ယူႇ ၸဵပ်းၼႃႇပူၼ်ႉၼႃႇ ၼၼ်ႉၵေႃႈပဵၼ်တုၵ်ႉၶယဝ်ႉၼႃႇ။ မၼ်းတိုၼ်းႁဵတ်းၵၢၼ်ၶွင်မၼ်းယူႇ။ ပေႃးႁဝ်းၼင်ႈၵေႃႈ ႁဝ်းဢမ်ႇၸႂ်ႈလူဝ်ႇၵႂႃႇမၢတ်ႈမၢႆတူၺ်းမၼ်း၊ မၼ်းၵေႃႈပဵၼ်ၵၢၼ်မၼ်း ႁဝ်းၵေႃႈပဵၼ်ၵၢၼ်ႁဝ်း။ ၼႃႈတီႈပုၼ်ႈၽွၼ်းႁဝ်းၼႆႉ ႁဝ်းလူဝ်ႇဝၢင်းပဵၼ်ဢၼတ်ႉတတိၵ်းတိၵ်းၼၼ်ႉၼႃႇ။ မႃးတီႈတူဝ်ၵေႃႈ ႁတ်းၸုၼ်ႉတူဝ်၊ မႃးတီႈၸႂ် ႁတ်းၸုၼ်ႉၸႂ်၊ မႃးတီႈၸဵပ်းၵေႃႈ ႁတ်းၸုၼ်ႉၸဵပ်း။ ဢမ်ႇၸႂ်ႈဝႃႈ မၼ်းမီးတီႈၶႃၼႆႉ ၵႂႃႇတူၺ်း ႁႂ်ႈမၼ်းပေႃးႁၢႆတီႈၶႃ ဢမ်ႇၸႂ်ႈ။ ပေႃးပဵၼ်ၼၼ်မႃးၼႆႉ မၼ်းတေပဵၼ်သတိပႅတ်ႈဢႃႈ၊ မၼ်းၵႂႃႇတူၺ်းပဵၼ်လူႉၵၼ် ဢၼ်ၼၼ်ႉပႆႇၸႂ်ႈတိူဝ်ႉ။ ၶႂ်ႈမၼ်းလူႉဝႆႉၼၼ်ႉၼႃႇ၊ မုင်ႈမွင်းၶႂ်ႈမၼ်းလူႉၼၼ်ႉၼႃႇ ပိူၼ်ႈႁွင်ႉ မၼ်းၸႂ်ႈပဝ်ႉမၢႆၼၼ်ႉၼႃႇ။ မၼ်းၵေႃႈပဵၼ်ၵၢၼ်မၼ်း ၶႂ်ႈလူႉဢမ်ႇလူႉၵေႃႈ လွင်ႈမၼ်းၼၼ်ႉတႄႉ။ ပုၼ်ႈၽွၼ်းႁဝ်းတႄႉ ႁဝ်းလူဝ်ႇႁပ်ႉႁူႉဝႃႈ မိူဝ်ႈလဵဝ်မၼ်းယူႇတီႈလႂ်ၼႆႉ၊ မၼ်းယူႇတီႈၶႃ ဢမ်ႇမီးၶႃ၊ ယူႇတီႈဢႅဝ် ဢမ်ႇမီးဢႅဝ်၊ ၵႃႈၼၼ်ႉၼႃႇ ဢၼ်ႁဝ်းထုၵ်ႇလီႁၼ် ထုၵ်ႇလီႁူႉၼၼ်ႉ။ ဢမ်ႇၸႂ်ႈဝႃႈ ဢေႃႈ မိူဝ်ႈလဵဝ်ၼႆႉ ၸဵပ်းမၼ်းမီးတီႈဢႅဝ်ၵေႃႈ တေတူၺ်းႁႂ်ႈမၼ်းသုတ်းၵွၼ်ႇ ၼၼ်ႉမၼ်းၸႂ်ႈဢႃႈ၊ မၼ်းပဵၼ်သတိ။ ယႃႇပေၵႂႃႇဝူၼ်ႉၸိူင်ႉၼၼ်လႄႈ ထွႆပွၵ်ႈမႃးၶိုၼ်းၼႃႇ။ လွင်ႈၵေႃႈပဵၼ်လွင်ႈမၼ်းၵူၺ်း။ ၼႃႈတီႈႁဝ်းၼႆႉ ႁဝ်းလူဝ်ႇသိုပ်ႇၶၢဝ်းတၢင်းၵႂႃႇ လူဝ်ႇႁူႉဢၼ်လဵဝ်ၵူၺ်း ယႃႇပေၵႂႃႇၸွမ်း ၸဵပ်းတီႈမၼ်းပဵၼ်ၼႆႉ ယႃႇပေၵႂႃႇၸွမ်းမၼ်း လူဝ်ႇလႆႈႁူႉၸၵ်းမၼ်းၵၼ်ၼၼ်ႉၼႃႇ။ ပေႃးမၼ်းၸဵပ်းယဝ်ႉ မၼ်းသူင်ႇမႃးတီႈၸႂ်ႁဝ်းလူး သူင်ႇမႃးတီႈၸႂ်ႁပ်ႉၸဵပ်းၼၼ်ႉၼႃႇ။ ယဝ်ႉၵေႃႈ လူဝ်ႇဝူၼ်ႉဝၢင်းတီႈၸႂ်ဢၼ်ႁပ်ႉၸဵပ်းၼၼ်ႉၼႃႇ ၸႂ်ဢၼ်ႁူႉၸဵပ်းၼၼ်ႉၼႃႇ။ ယႃႇပေၵႂႃႇၸွမ်းတူဝ်ၸဵပ်းၼၼ်ႉ။ ပေႃးၸွမ်းတူဝ်ၸဵပ်းၼႆ ထၢင်ႇဝႃႈၵိလေႇသႃႇၼႆႉ မၼ်းမီးတီႈ မိူဝ်ႈလဵဝ်မၼ်းၸဵပ်းတီႈၶႃ ထၢင်ႇဝႃႈမၼ်းမီးတီႈၼႂ်းၶႃၼႆႉ သမ်ႉဢဝ်ၶဝ်ႈၵႂႃႇၸမ်ၸမ်ၵႂႃႇ တူၺ်း ယၵ်ႉ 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 တူၺ်းမၼ်းၼႆႉ ၶႂ်ႈႁႂ်ႈမၼ်းလူႉၼၼ်ႉၼႃႇ ၼၼ်ႉၵေႃႈဢမ်ႇလႆႈ။ ၶႂ်ႈႁႂ်ႈၸဵပ်းႁၢႆၵေႃႈဢမ်ႇလႆႈ။ ၶႂ်ႈႁႂ်ႈမၼ်းလူႉၵေႃႈဢမ်ႇလႆႈ။ ၼႃႈတီႈပုၼ်ႈၽွၼ်းႁဝ်းၼၼ်ႉ ႁဝ်းလူဝ်ႇဝူၼ်ႉဝၢင်းပဵၼ်ဢၼတ်ႉတ မၼ်းမႃးတီႈတူဝ်ၵေႃႈ ၸုၼ်ႉတူဝ် ပဵၼ်ၵေႃႉဢၼ်ယူႇၼႂ်းၵၢင်ၵၢင်ၼၼ်ႉလႄႈ ဢမ်ႇငဵင်ႇတၢင်းသၢႆႉ ဢမ်ႇငဵင်ႇတၢင်းၶႂႃၼၼ်ႉၼႃႇ ယူႇၵၢင်ၵၢင်ၼၼ်ႉၼႃႇ ဢမ်ႇပဵၼ်ၽၢႆႇလႂ်။ မၼ်းမႃးၼႆၵေႃႈ ဢေႃႈ မၼ်းမႃးတူဝ် မၼ်းဢမ်ႇၸႂ်ႈတူဝ်ၵဝ် ၵဝ်ဢမ်ႇၸွမ်းမၼ်း မၼ်းတေၶႂ်ႈႁဝ်းမိူဝ်းၸွမ်းမၼ်းၼႃႇ။ မၼ်းမႃးတီႈၸႂ်ၼႆႉ ၵဝ်ဢမ်ႇၸွမ်းၸႂ်၊ ၸႂ်ၼႆႉၵေႃႈ ၶႂ်ႈႁဝ်းၵႂႃႇၸွမ်းမၼ်းၼႃႇ။ မၼ်းမႃးတီႈၸဵပ်းၼႆႉ ၸဵပ်းၼႆႉၵေႃႈ သမ်ႉၶႂ်ႈႁဝ်းၵႂႃႇၸွမ်းမၼ်းၼႃႇ ႁဝ်းယႃႇပေၵႂႃႇၸွမ်းမၼ်း။ မၢင်ပွၵ်ႈ ပေႃးႁဝ်းၼင်ႈမႃး ပေႃးမၼ်းၸဵပ်း မၼ်းတိုတ်ႉႁဝ်းၵႂႃႇၸမ်မၼ်းၵမ်းလဵဝ်ဢႃႈ။ ၵူၺ်းၵႃႈ ႁဝ်းလူဝ်ႇပွၵ်ႈၶိုၼ်းမႃးၶိုၼ်းၼႃႇ၊ လူဝ်ႇတူၺ်းတၢင်းႁဝ်းဢႃႈ။ ဢမ်ႇၸႂ်ႈ ပေႃးၵႂႃႇၸွမ်းမၼ်း ပၵ်းၶိတ်းဢႃႈ၊ ဢမ်ႇၶၢမ်ႇမၼ်းလႆႈၼၼ်ႉၼႃႇ။ ပေႃးၵႂႃႇမၢတ်ႈမၢႆတူၺ်းၸွမ်းမၼ်း မၼ်းတေၸဵပ်းၶိုၼ်ႈတိၵ်းတိၵ်းဢႃႈ။ ပေႃးလိူဝ်ၾႆးမၼ်း ပေႃးလုၵ်ႉယူႇယဝ်ႉ ႁဝ်းသမ်ႉဢဝ်ၼမ်ႉမၼ်းၵႂႃႇထွၵ်ႇသႂ်ႇ ပေႃးၶႅၼ်းလုၵ်ႉတင်းၼၼ်ႉၼႃႇ။ ၾႆးၵေႃႈ ႁႂ်ႈမၼ်းလုၵ်ႉတၢမ်းၾႆးၼၼ်ႉၼႃႇ။ ပေႃးထိုင်ၶၢဝ်းယၢမ်းမၼ်း ယိူဝ်ႇမၼ်းမူတ်းၵေႃႈ မၼ်းတေမွတ်ႇၵူၺ်း။ မၼ်းၶႂ်ႈၼၵ်းၵေႃႈၼၵ်း၊ ပေႃးၶၢဝ်းယၢမ်းမၼ်းသုတ်းၵေႃႈ မၼ်းတေဢူၼ်ႈၵူၺ်း။ မၼ်းၶႂ်ႈၶႅင်ၵေႃႈၶႅင်၊ ပေႃးထိုင်ၶၢဝ်းယၢမ်း မၼ်းတေဝဝ်ၵႂႃႇၵူၺ်း။ မၼ်းတေ ပေႃးၼၵ်း ပေႃးမီးၼၵ်းၵေႃႈ မီးဝဝ်ဢႃႈ၊ ပေႃးမီးၶႅင်ၵေႃႈ မီးဢူၼ်ႈဢႃႈ၊ ပေႃးမီးမႆႈၵေႃႈ မီးၵတ်းဢႃႈ၊ ပေႃးမီးဢုၼ်ႇၵေႃႈ မီးၼၢဝ်ဢႃႈ။ မၼ်းပဵၼ်ၵူႈၵၼ်ၼၼ်ႉၼႃႇ။ ဢမ်ႇၸႂ်ႈဝႃႈ မၼ်းတေမႆႈတိၵ်းတိၵ်း။ ပေႃးႁဝ်းႁူႉပွင်ႇၸႅင်ႈလႅင်းၸႂ်ၸိူင်ႉၼႆၼႆႉ ႁဝ်းဢမ်ႇၸွမ်းမၼ်းယဝ်ႉၵေႃႈ မၼ်းၵေႃႈႁဵတ်းၵၢၼ်မၼ်းငၢႆႈ။ ႁဝ်းၵေႃႈႁဵတ်းၵၢၼ်ႁဝ်းၵႂႃႇ၊ ၼႃႈတီႈႁဝ်းလူဝ်ႇတူၺ်းသဵၼ်ႈတၢင်းၵေႃႈ တူၺ်းၵႂႃႇ၊ ၼႃႈတီႈဢၼ်မၼ်းထုၵ်ႇလီထူဝ်းၵေႃႈ ႁႂ်ႈမၼ်းထူဝ်းၵႂႃႇတိၵ်းတိၵ်းဢႃႈ။ ဢၼ်ၸဵပ်းၼႆႉ မၼ်းထူဝ်းႁဝ်းၵႂႃႇၼၼ်ႉ၊ မၼ်းထူဝ်းႁဝ်းၵႂႃႇတၢင်းၼႃႈ။ မိူၼ်ၼင်ႇဝူဝ်းမၼ်းလၢၵ်ႈလေႃႉမၼ်းယူႇၼၼ်ႉ ၸဵပ်းၼၼ်ႉ။ ႁဝ်းသမ်ႉလူဝ်ႇထိင်းဝူဝ်းၵူၺ်း။ ၵမ်းၼႆႉ ႁဝ်းဢမ်ႇၸႂ်ႈလူဝ်ႇၵႂႃႇယူႇၸွမ်းဝူဝ်း၊ ဢမ်ႇၸႂ်ႈလူဝ်ႇၵႂႃႇယူႇတီႈတိၼ်ဝူဝ်း၊ ဢမ်ႇၸႂ်ႈလူဝ်ႇၵႂႃႇယူႇတီႈမၢၵ်ႇလေႃႉမၼ်း။ ပေႃးယူႇမၢၵ်ႇလေႃႉၵေႃႈ ပၵ်းၶိတ်းယဝ်ႉ။ ပေႃးၵႂႃႇယူႇၸွမ်းဝူဝ်းၵေႃႈ သုၵ်ႉသၵ်ႉမူတ်းယဝ်ႉ။ ၸွင်ႇဝႃႈ တေလႆႈဝႆႉၸႂ်မိူၼ်ၵူၼ်းႁေႃႈမၼ်းၼၼ်ႉၼႃႇ၊ လူဝ်ႇထိင်းဝူဝ်းလီလီၼႆႉၵူၺ်း ၼႃႈတီႈႁဝ်းၼၼ်ႉ။ ပေႃးႁဵတ်းၸိူင်ႉၼႆၵႂႃႇ တိၵ်းတိၵ်းယဝ်ႉၼႆၵေႃႈ မၼ်းၵေႃႈတေထိုင်ၼၼ်ႉၼႃႇ။ မၢင်ပွၵ်ႈၼႆႉ တီႈမၼ်းႁႅင်းၶိုၼ်ႈ ႁႅင်းၶိုၼ်ႈ ႁႅင်းၶိုၼ်ႈ ၼႆၼႆႉၵေႃႈ ပိူဝ်ႈႁဝ်းၵႂႃႇၸွမ်းမၼ်းၼႃႇ။ ႁဝ်းဢမ်ႇယိူၼ်ႉလႆႈဢႃႈ။ ပေႃးမၼ်းႁႅင်းၶိုၼ်ႈမႃးၼႆႉ မၼ်းၵိုင်ႉၵၢင်ႉပဵၼ်မႃးၼႆႉ ဢမ်ႇၶႂ်ႈၶၢမ်ႇလႆႈၼႃႇ။ ပေႃးႁဝ်းမေႃဝႆႉဝၢင်းၸႂ်ယူႇၵၢင်ၵၢင် ပိူၼ်ႈႁွင်ႉဝႃႈ မၸ်ႉၸျိမၼႆႉၼႃႇ သဵၼ်ႈတၢင်းသၢႆၵၢင်လူး။ တူဝ်ႁဝ်းၸႂ်ႁဝ်းၵေႃႈ လူဝ်ႇဝႆႉၵၢင်ၵၢင်ဢႃႈ၊ ယႃႇပေၸွမ်းၼႃႇ ယႃႇပေပွႆႇၼႃႇ။ ပွႆႇၼႃႇၵေႃႈ သမ်ႉဢမ်ႇလႆႈၼင်ႇၵဝ်ႇ၊ ၸွမ်းၼႃႇၵေႃႈ သမ်ႉဢမ်ႇလႆႈ။ တေလႆႈတူၺ်းသဵၼ်ႈတၢင်းဢၼ်လႆႈယူႇၵၢင်ၵၢင်၊ လူဝ်ႇလႆႈထိင်းမၼ်းလီလီ။ ပေႃးမၼ်းၵႂႃႇတၢင်းၽိတ်းယဝ်ႉၵေႃႈ လူဝ်ႇတိုတ်ႉၵမ်းလဵဝ်။ ဝူဝ်းၼၼ်ႉ ဝူဝ်းၼႆႉ မၼ်းပဵၼ်တၢင်း မိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပ ဝူဝ်းၼၼ်ႉ။ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼၼ်ႉ ပဵၼ်သင်၊ ပဵၼ်ၵူၼ်းတိုတ်ႉၸိူၵ်ႈမၼ်းၼႃႇ သမ်ႇမႃႇတိတ်ႉထိၼၼ်ႉ။ သမ်ႇမႃႇသင်ႇၵပ်ႉပၼၼ်ႉ ပဵၼ်ၵူၼ်းယၢပ်ႇၶွၼ်ႉၼႃႇ။ ပေႃးမၼ်းတေၵႂႃႇသဵၼ်ႈတၢင်းၽိတ်းၼႆၵေႃႈ ဢဝ်လွင်ႈတၢင်းသမ်ႇမႃႇတိတ်ႉထိၼၼ်ႉၼႃႇ တိုတ်ႉၸၼ်မၼ်းၼႃႇ။ ပေႃးႁဝ်းတေလဵဝ်ႉသၢႆႉၼႆၵေႃႈ ဢဝ်သမ်ႇမႃႇတိတ်ႉထိၼၼ်ႉၼႃႇ တိုတ်ႉမႃးတၢင်းၶႂႃ။ ပေႃးတေလဵဝ်ႉသၢႆႉ တိုတ်ႉမႃးတၢင်းသၢႆႉ ယဝ်ႉၵေႃႈ ဢဝ်မိုဝ်းၽတ်ႉတၢင်းၶႂႃ မိူၼ်ႁဝ်းႁေႃႈဝူဝ်းၼၼ်ႉၼႃႇ တူၺ်းလီလီ။ ပေႃးႁဵတ်းၸိူင်ႉၼႆၵႂႃႇ တိၵ်းတိၵ်းၼႆၵေႃႈ မၼ်းဢမ်ႇၸၢင်ႈႁဵတ်းထိုင် ဝူဝ်းၵေႃႈ ၵႃႈလႆႈၵႂႃႇၸွမ်းၸဝ်ႈမၼ်းၼႆႉ၊ ၸဝ်ႈမၼ်းႁေႃႈၵႂႃႇၸိူင်ႉႁိုဝ် ၵႃႈလႆႈၵႂႃႇၸွမ်းၸဝ်ႈမၼ်းၼႃႇ။ မၼ်းတေၵႂႃႇသိုဝ်ႈသိုဝ်ႈၵေႃႈ ၸဝ်ႈႁေႃႈၵႂႃႇသိုဝ်ႈသိုဝ်ႈ၊ မၼ်းတေၵႂႃႇတၢင်းသၢႆႉၵေႃႈ ၸဝ်ႈၶပ်းၵႂႃႇတၢင်းသၢႆႉ၊ တေၵႂႃႇတၢင်းၶႂႃ ၸဝ်ႈၶပ်းၵႂႃႇတၢင်းၶႂႃၼႆႉ တေလႆႈဝႆႉမိူၼ်ၵူၼ်းႁေႃႈမၼ်းၼၼ်ႉၼႃႇ ၽြႃးပဵၼ်ၸဝ်ႈဝႃႈတႄႉ။ ပေႃးပဵၼ်ၼၼ်ၵေႃႈထိုင်ဢႃႈ၊ ပေႃးပဵၼ်ၼၼ်ၵေႃႈငၢႆႈဢႃႈ။ ႁဝ်းၶီႇၵႂႃႇၵေႃႈ ႁဝ်းၵေႃႈငၢႆႈဢူၵ်းငၢႆႈၸႂ်ဢႃႈ။ ပေႃးလႆႈယၢပ်ႇယွၼ်ႉမၼ်းၼႃႇ၊ ပေႃးဢမ်ႇၸႂ်ႈၵႃႈၵႃႈဝႃႈၵႃႈပဵၼ်ၼႆႉ ဢမ်ႇတူၺ်းဢဝ်ၵေႃႈ မၼ်းဢဝ်လူင်းႁူၺ်ႈလူင်းလွႆသင် ၵႂႃႇလူင်းဢုၵ်ႉလူင်းဢူၼ်ႇၼႆသင်ၼႆႉ ယၢပ်ႇဢႃႈ။ တေဢဝ်လေႃႉဢွၵ်ႇၵေႃႈဢမ်ႇလႆႈ၊ တေဢဝ်ဝူဝ်းဢွၵ်ႇၵေႃႈဢမ်ႇလႆႈ၊ ႁဵတ်းၵႂႃႇႁဵတ်းမႃး တူဝ်ၸဝ်ႈၵဝ်ႇႁဝ်းဢမ်ႇပူၼ်ႉသင်ဢႃႈ။ မၼ်းတေၸူမ်လူမ် ၸူမ်ၼမ်ႉတၢႆလၢႆလၢႆ၊ ၸူမ်ႁူၺ်ႈ ၸူမ်လွႆတၢႆလၢႆလၢႆၼႆႉ။ ၵွပ်ႈပိူဝ်ႈၼၼ်ၼႃႇ ႁဝ်းယႃႇပေၸွမ်းမၼ်းၼၼ်ႉၼႃႇ လႄႈပဵၼ်ၵေႃႉဢၼ်ထိင်းမၼ်းႁႂ်ႈလႆႈ။ ဢၼ်ၼႆႉပဵၼ် သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ဢၼ်ဝႃႈၼၼ်ႉ။ ထမ်းမီးၼႆႉၵေႃႈ ႁႂ်ႈႁဝ်းပေႃးႁၼ်ၼၼ်ႉၼႃႇ။ ပေႃးဢဝ်လၢႆးၵၢၼ်ႁဵတ်းမၼ်းဝႃႈတႄႉတႄႉၼၼ်ႉ ထမ်းမီးႁႂ်ႈႁၼ်ဝႃႈ ႁၼ်တုၵ်ႉၶဝႃႈ၊ ထမ်းၸႂ်ႈႁႂ်ႈႁူႉဝႃႈ တုၵ်ႉၶတီႈမၼ်းပဵၼ်ယူႇမိူဝ်ႈလဵဝ်ၼႆႉ ႁူႉဝႃႈမၼ်းပဵၼ်ဢၼတ်ႉတဝႃႈ။ ထမ်းမီးႁၼ် ႁၼ်ၸဵပ်းဝႃႈ၊ ထမ်းၸႂ်ႈႁူႉဝႃႈ ၸဵပ်းတီႈမၼ်းပဵၼ်ယူႇမိူဝ်ႈလဵဝ်ၼႆႉ ပဵၼ်ဢၼတ်ႉတဝႃႈ။ ပိူၼ်ႈႁွင်ႉဝႃႈ ပုတ်ႉထၽႃႇသႃႇ ဢၼ်ဝႃႈၼၼ်ႉ ႁၼ်ၸႅင်ႈလႅင်းတီႈၵတ်းယဵၼ်ဝႃႈ မၼ်းၸဵပ်းပေႃးတၢၼ်ႇၼႆႉ မၼ်းတုၵ်ႉၶပေႃးတၢၼ်ႇၼႆႉ ယင်းမေႃဝူၼ်ႉ မေႃႁူႉဝႃႈမၼ်းပဵၼ်ဢၼတ်ႉတၼႆႉ ပဵၼ်ၵူၼ်းပုတ်ႉထသႃႇသၼႃႇ။ တႄႇၵမ်းၼႆႉ မၼ်းတေပဵၼ်ဢတ်ႉတလူးၼေႃႈ၊ ပဵၼ်ၵဝ်ၸဵပ်း ပဵၼ်ၵဝ်တုၵ်ႉၶလူး။ ၶေႃႈသွၼ်ၽြႃးပဵၼ်ၸဝ်ႈသမ်ႉဝႃႈ တုၵ်ႉၶၼႆႉ မၼ်းပဵၼ်ဢၼတ်ႉတ ဢမ်ႇဢုပ်ႉပိူင်ႇလႆႈ၊ ၸဵပ်းၼႆႉ မၼ်းပဵၼ်ဢၼတ်ႉတ ဢမ်ႇဢုပ်ႉပိူင်ႇလႆႈ။ ထမ်းမီးႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်၊ ထမ်းၸႂ်ႈႁူႉဝႃႈ မၼ်းပဵၼ်ဢၼတ်ႉတ။ ၼႆႉႁွင်ႉဝႃႈ ပုတ်ႉထၽႃႇသႃႇဝႃႈ။ ဢၼ်ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်၊ ယႃႇပေဝႃႈၽႂ်း ယႃႇပေဝႃႈထိူင်းၼႃႇ၊ ဢၼ်ႁၼ်လႄႈသင် ဢၼ်ဝူၼ်ႉလႄႈသင် ႁိုင်ပေႃးၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶပေႃးသုတ်း၊ တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ၊ လႆႈတီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈၼႆ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုင်ယွတ်ႇပဵၼ်လူႉ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈ ဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽျႃးၸဝ်ႈ ၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼႃႇ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တႃႇပႄႉ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။